ၸႅတ်ႈတြႃး ဝၼ်းထီႉ 15 လိူၼ် 6 ပီ 2025 ပီပုတ်ႉထသႃႇသၼႃႇ 2568 ဝႃႇ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅမ် ဝၢၼ်ႈလူမ်း ဢိူင်ႇမိူင်းလင်း ၼၵွၼ်းမိူင်းၸဵင်းတုင်။ သႃႇထု သႃႇထု။ တြႃးၶႃႈ ပဵၼ်မႃးယူႇၵူႈမိူဝ်ႈၵူႈဝၼ်း။ ၸမ်သူဝ်းဝိၼ်းၼိုင်ႈၼေႃႈ ၸမ်သူဝ်းဝိၼ်း။ တြႃးၶႃႈ ပဵၼ်မႃးၵူႈမိူဝ်ႈၵူႈဝၼ်းၵေႃႈ လီၶိုၼ်ႈမႃးၶႃႈၸဝ်ႈ။ ဢေႃႈ ၸဵပ်းၸဵပ်း ပူတ်ႇပူတ်ႇ မၼ်းၵေႃႈ လီၶိုၼ်ႈၼေႃႈၶႃႈ။ ဢေႃႈ ၸဝ်ႈမႃးထၢမ်ၶႃႈ ပဵၼ်ဝၼ်းၼၼ်ႉ။ ဢေႃႈ ႁတ်းလူမ်းလီ လူမ်းယဵၼ်လီၼႃႇယဝ်ႉ။ ၸိူဝ်ႉႁတ်းလူမ်းၼႃႇလူး ၵမ်းလီၼႃႇ။ ပဵၼ်ၸိူင်ႉႁိုဝ်။ ဝႆႈသႃၶႃႈ ဢႃႇၸၢၼ်ႇ။ ၸဵပ်းမႃးၶႃႈ မိူဝ်ႈလဵဝ်။ ၶၢမ်ႇလႆႈယူႇဝႃႈ ၽိုၼ်ႉယူႇဝႃႈ။ မၼ်းၸဵပ်းမိူဝ်ႈလဵဝ် မၼ်းၶႂ်ႈမိူၼ်ၵေႃႈ ပေႃးၶႃႈ မၼ်းပေႃးၶႂ်ႈၶၢမ်ႇလႆႈ မၼ်းၸဵပ်းၸွမ်းဢဵတ်းမၼ်းၶႃႈ။ ဝႃႈ မၼ်းၸၼ်ၵၼ်လီၶႃႈ မၼ်းငိင်ႇၵႂႃႇငိင်ႇမႃးလီၶႃႈ။ ၽိုၼ်ႉတႄႉ မၼ်းၽိုၼ်ႉၵႃႈ။ မၼ်းၽိုၼ်ႉၶႃႈ။ လႄႈ ပီႈၽိုၼ်ႉၵေႃႈယဝ်ႉ။ ဢေႃႈၶႃႈ။ ၸဝ်ႈပဵၼ်ၼေႃႈ။ ၸဝ်ႈမိူင်းမႃး။ ၶႃႈယင်းပႆႇပေႃးၶၢမ်ႇလႆႈၶႃႈ။ ပေႃးၼင်ႈႁိုင်မႃးၼၼ်ႉၼႃႇ ၶူမ်းၼိုင်ႈတူဝ်။ ဝႃႈႁိုဝ်ၵေႃႈ ဝႃႈႁႅင်းဢိတ်းၼိုင်ႈ။ ၸမ်ၸမ် ဝႃႈႁႅင်းႁႅင်းဢိတ်းၼိုင်ႈ။ ဢေႃႈ ပေႃးၶႃႈပဵၼ်ၼင်ႈႁိုင်မႃးတၢၼ်ႇတၢၼ်ႇၵေႃႈ ၸဵပ်းၵႅၼ်ႇလူင်းၶိုၼ်ႈမႃးတင်းမူတ်းဢႃႈ တင်းတူဝ်တင်းၸႂ်။ ၸဝ်ႈသမ်ႉဝူၼ်ႉၸိူင်ႉလႂ် ဝၢင်းၸိူင်ႉႁိုဝ်။ ဢေႃႈ ဝူၼ်ႉဝႃႈ တူဝ်ၼႆႉ မၼ်းဢမ်ႇၸႂ်ႈတူဝ်ၶွင်ၶႃႈ ပဵၼ်ဢၼတ်ႉတသဵင်ႈသဵင်ႈၼႆၵေႃႈ ဝႆႉႁိုင် ပေႃးႁိုင်မႃးႁႅင်းၵေႃႈ ၸဵပ်းၶိုၼ်ႈမႃးၼႆလီ။ ၽိုၼ်ႉယူႇဝႃႈ ၽိုၼ်ႉၵၼ် ၽိုၼ်ႉတီႈလဵဝ်ၼေႃႈ။ မၢင်ၵမ်းၵေႃႈၽိုၼ်ႉယူႇ မၢင်ၵမ်းၵေႃႈဢမ်ႇၽိုၼ်ႉ။ ပေႃးၽိုၼ်ႉၼႃႇ တိုၼ်းၽိုၼ်ႉၼႃႇ ၽိုၼ်ႉယူႇဢႃႈ။ ဢမ်ႇၽိုၼ်ႉၶႃႈ မၢင်ၵမ်းၼႆႉ မၢင်ပွၵ်ႈၵေႃႈၽိုၼ်ႉ။ မၼ်းလူဝ်ႇယိူၼ်ႉလႆႈ ႁဝ်းလူဝ်ႇၽၢၼ်ႇလႆႈ။ ႁဝ်းၵႂႃႇႁဵတ်းလိၵ်ႈႁဵတ်းလၢႆးၵေႃႈ တေလႆႈမီးတၢင်းယိူၼ်ႉ ႁဝ်းလူဝ်ႇၶၢမ်ႇလႆႈ။ ထၢမ်မဵဝ်းလူး ၽႂ်ထၢမ်သင်။ ဢမ်ႇမီးၶႃႈ။ ဢေႃႈ ၸဝ်ႈလူး ပဵၼ်ၼိုင်ႈ။ မိူဝ်ႈလီၸႃႉမႃးတႄႉ ၶႃႈႁဝ်းၵေႃႈ ယိူၼ်ႉလႆႈၶႃႈ။ ဢေႃႈ ပဵၼ်ယၢင်ႇလၢတ်ႈႁႂ်ႈယၢင်ႇ။ ဢေႃႈ မိူဝ်ႈလဵဝ် မိူဝ်ႈဝႃးမႃးၼႆႉ ၸဝ်ႈၵေႃႈ ယိူၼ်ႉတူၺ်း ၽိုၼ်ႉတူၺ်း ပွၵ်ႈၼႆႉၵေႃႈ ပဵၼ်မႃးၶႃႈ။ ၵႅၼ်ႇမႃး ၸိူဝ်းၵွင်ႈလင်မႃး ၸိူဝ်းၶၢဝ်ၸိူဝ်းၼႆႉၵေႃႈ ယိူၼ်ႉလႆႈမႃးၶႃႈ။ ပေႃးမၼ်းယိူၼ်ႉလႆႈမႃးၼႆႉ မၼ်းၸဵပ်းႁႂ်ႈႁၢႆ ၸဵပ်းႁႂ်ႈႁၢႆ ၸဵပ်းႁႂ်ႈႁၢႆ ၸိူင်ႉၼၼ်မိူဝ်ႈ။ ဢေႃႈ ပဵၼ်ၸိူင်ႉၼၼ်ၶႃႈ။ ပေႃးမၼ်းယိူၼ်ႉလႆႈၵေႃႈ တိုၼ်းၸဵပ်းၵေႃႈ ၸဵပ်းၵေႃႈ မၢင်မၼ်းၼႆႉ ၸႂ်ၵေႃႈပိဝ်ႁင်းမၼ်းၼႆႉ ႁပ်ႉလူႇလူႇ ၶႂ်ႈႁပ်ႉလူႇလူႇ ၶႅၼ်းတုၵ်ႉၶလိူဝ်သေ တူၺ်းၵၼ်ၼႆႉ။ ဢေႃႈၶႃႈ။ ပေႃးမေႃဝၢင်းမၼ်းၵေႃႈ ၵႂႃႇလႆႈငၢႆႈ။ ဢေႃႈ။ ပေႃးဢမ်ႇယွမ်းႁပ်ႉမၼ်းမႃးၵေႃႈ ၸႂ်ၵေႃႈပိဝ်ၵေႃႈႁင်းမၼ်း ၸဵပ်းၵေႃႈႁင်းမၼ်း ႁဵတ်းၸိူင်ႉႁိုဝ်ၵေႃႈ ဢမ်ႇၸၢင်ႈႁဵတ်း။ ပေႃးဝႃႈ ပေႃးယွမ်းႁပ်ႉမၼ်း ယၢင်ႈၸဵပ်းယူႇ ပေႃးဝႃႈ ပေႃးတူၺ်းၵႂႃႇတူၺ်းမႃးၵေႃႈ ႁၢႆ ႁၢႆ ႁၢႆၵေႃႈ မၼ်းသိုပ်ႇၵႂႃႇ။ ဢေႃႈ ႁၢႆပႅတ်ႈၼႆၶႃႈ။ ဢီႈတႄႉၵေႃႈ မၼ်းလူဝ်ႇယွမ်းႁပ်ႉဢဝ်လႆႈၼႃႇ။ ဢေႃႈၶႃႈ။ ပေႃးယွမ်းႁပ်ႉလႆႈၵေႃႈ မၼ်းၶဝ်ႈၵႂႃႇ။ ဢေႃႈ ၼႆၶႃႈ။ ဢေႃႈ။ မီးယၢင်ႇတေထၢမ်ထႅင်ႈ။ ၸဝ်ႈလူဝ်ႇထၢမ်ၼႄႇ။ ဝႆႈသႃၶႃႈ။ ပဵၼ်ႁိုဝ်။ ဢေႃႈ ၸဵပ်းဢေႃႈၶႃႈ မၢင်ပွၵ်ႈၵေႃႈ ဢမ်ႇၶႂ်ႈယဵၼ်လႆႈၶႃႈ။ ၸဝ်ႈဢမ်ႇတၢင်ႇသုင်သုင်ဢႃႈ ဢမ်ႇပႆႇႁတ်းတၢင်ႇလႄႈဢႃႈ။ ၵေႃႈ မၢင်ပွၵ်ႈၵေႃႈ တၢင်ႇၶိုၼ်ႈတူၺ်းယူႇၶႃႈ ၶိုၼ်ႈၵမ်းဢိတ်းၵမ်းဢိတ်းၶႃႈ။ မၢတ်ႈၶိုၼ်ႈဝႆးၵမ်းလဵဝ် ၵူဝ်ဢမ်ႇၶၢမ်ႇလႆႈၶႃႈ။ တၢင်ႇမဵဝ်းလူး ၶႂ်ႈထၢမ်သင်။ ဢေႃႈ မီးသင်ၶႃႈ။ လဵဝ် ၶႃႈႁဝ်းၸဝ်ႈ သူင်ႇပွၵ်ႈမႃးၶိုၼ်းတၢင်းၼႃႈၼႆႉ။ ၸဝ်ႈလူး ပဵၼ်ႁိုဝ် ၸဝ်ႈလႃႈသဵဝ်ႈ ပဵၼ်ႁိုဝ်။ ဝႆႈသႃၶႃႈ ၸဝ်ႈသြႃႇၶႃႈ။ ဢေႃႈ မႃး မိူဝ်ႈမႃးၼင်ႈ 1 ဝၼ်း 2 ဝၼ်းတႄႉၵေႃႈ ၶတ်းထႄႉဝႆႉၵေႃႈ ၼင်ႈမႁႃႇပရိၼ်ႇၵေႃႈ ၶၢမ်ႇလႆႈယူႇၶႃႈ။ ဢၼ်ၼမ်ႇပၢတ်ႈ 3 မႃး မိူဝ်ႈၼင်ႈတၢင်းၼိူဝ်တႄႉ ၼမ်ႇပၢတ်ႈ 3 ၼႆႉ ဢမ်ႇၶႂ်ႈယဵၼ်လႆႈလႄႈ ၶႃႈပေဢဝ်ၶျႃႉလူင်းပွၵ်ႈလႄႈ ၼင်ႈတၢင်းၼိူဝ်ၼႆႉ ဢမ်ႇပဵၼ်ၼႃႇလူး။ ၼင်ႈတၢင်းတႂ်ႈ ၸမ်ၸဝ်ႈသြႃႇဢိတ်းၼိုင်ႈၵေႃႈ မႃးၼင်ႈတၢင်းတႂ်ႈၶႃႈ။ မႃးၼင်ႈတၢင်းတႂ်ႈတႄႉ ပေႃးၼင်ႈမႁႃႇပရိၼ်ႇတႄႉ ပေႃးဝႃႈၸႂ်ပိဝ်ၼႆၵေႃႈ ၵွင်ႈလင်ၼႆႉ ယေႃႈလူင်းၵႂႃႇၶႃႈ။ ပေႃးဝႃႈ မၢင်ပွၵ်ႈမၢင်လႂ်ဢေႃႈၶႃႈ မၼ်းပဵၼ်ၵူႈပွၵ်ႈဢေႃႈၶႃႈ။ ပေႃးဝႃႈမီးသတိၼႆတႄႉ မၼ်းၵေႃႈ ပေႃးႁဝ်းတူၺ်းၸဵပ်းၼႆ မၼ်းမီးတီႈၶေႃႈတိၼ်ၶႃႈ။ တႄႇဝႃႈ ပေႃးဝႃႈႁဝ်းတူၺ်း ပေႃးဝႃႈၸႂ်ႁဝ်းမႃးဝႆႉၸိူဝ်းၶူႈၼင်ၼႆ ႁဵတ်းတွင်းၸဵပ်းဢဝ်ပဵၼ်ဢၼတ်ႉတတႄႉ မၼ်း တူဝ်ႁဝ်းသိုဝ်ႈလီယူႇၶႃႈ။ ပေႃးဝႃႈႁဝ်း ၸႂ်ႁဝ်းမႃးၽႅဝ်ၵႆတိၼ်ဢဝ်ၼႆတႄႉ ၶေႃးႁဝ်းၼႆႉ ငဵင်ႇလူင်းၵႂႃႇ ငဵင်ႇလူင်းၵႂႃႇ ၸိူင်ႉၼၼ်ၶႃႈ။ တႄႇပေႃးႁူႉတူဝ် ဢဝ်ၶိုၼ်း ဢဝ်ၶိုၼ်း ၶိုၼ်းၼႆ ၼၼ်ၶႃႈ။ ဢေႃႈ ဢၼ်ၸဵပ်းတႄႉ ၼႆႉၵေႃႈ ၸဵပ်းၵႅၼ်ႇၼႆႉတႄႉ မၼ်းမီးယူႇၵူႈၶိင်ႇၵူႈယၢမ်းၶႃႈ။ တႄႇဝႃႈ မၼ်းယွမ်းၵႂႃႇၶိုၼ်ႈမႃးႁႃႉ မၼ်းပဵၼ်ႁႅင်းႁႅင်းႁႃႉ ၸႂ်ႁဝ်းၵႅၼ်ႇၶႅင် မၢင်ပွၵ်ႈႁပ်ႉလႆႈႁႃႉ ဢမ်ႇႁပ်ႉလႆႈႁႃႉ မၼ်းပိူင်ႈၸိူင်ႉၼၼ်ၼႆၶႃႈ။ ဢေႃႈ ၼႆၵူၺ်းၶႃႈ။ ပွင်ႇဝႃႈ ၸဝ်ႈယႃႇပေပွႆႇပူၼ်ႉ ယဝ်ႉၵေႃႈ ယႃႇပေၸွမ်းပူၼ်ႉ။ ဢေႃႈၶႃႈ။ လူဝ်ႇပိုင်ႈယူႇၵၢင်ၵၢင်။ ဢေႃႈၶႃႈ။ လဵဝ်ၼႆႉ မၢင်ပွၵ်ႈၼႆႉ ၸဝ်ႈပွႆႇၼႃႇ ၸဝ်ႈဢႃႇယုမႃးယူႇတီႈလူမ်းၼႃႇ။ ဢေႃႈ။ ၸဝ်ႈၵေႃႈပွႆႇႁဵတ်းၵၢၼ်ၼၼ်ႉၼႃႇ။ မၢင်ပွၵ်ႈသမ်ႉၵႂႃႇတူၺ်းတႄႉတႄႉၼႆၵေႃႈ ၵႂႃႇၸွမ်းမၼ်းၼၼ်ႉၼႃႇ။ ဢေႃႈ။ ၸဝ်ႈလူဝ်ႇၽိုၵ်းမႃးယူႇၵၢင်ၵၢင်။ ဢေႃႈၶႃႈ။ ယႃႇပေပွႆႇၼႃႇ ယႃႇပေၸွမ်းၼႃႇ။ ဢေႃႈၶႃႈ။ တေယူႇတူင်ႇၵၢင် ယူႇဢၼ်တီႈဢၼ်ႁူႉၼၼ်ႉၼႃႇ။ ဢေႃႈၶႃႈ။ ပေႃးႁဝ်းမႃးယူႇတီႈလူမ်းထူၺ်ႈၸႂ်ၼႆၵေႃႈ မိူၼ်ၼင်ႇပဵၼ်ဢုပဵၵ်ႉၶႃႇပႅတ်ႈဢႃႈ။ ဢေႃႈၶႃႈ။ ပေႃးႁဝ်းၵႂႃႇတူၺ်းတႄႉတႄႉၼႆၵေႃႈ သမ်ႉမိူၼ်ဢဝ်သတိဢွၼ်ႁူဝ်ဢႃႈ။ ဢေႃႈ။ ပေႃးႁဝ်းမႃးယူႇတီႈလူမ်း မၼ်းပဵၼ်သမႃႇထိဢွၼ်ႁူဝ်ဢႃႈ။ ဢေႃႈၶႃႈ။ လႄႈၵေႃႈ ပေႃးႁဝ်းမၼ်းၵိူတ်ႇမႃးၵမ်းလႂ်ၵေႃႈ ႁူႉ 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 ႁူႉၸွမ်းၼႆ ၸွမ်းပွႆႇယူႇၵၢင်ၵၢင်ၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ၼၼ်ႉၼႃႇ ႁဝ်းဢဝ်မႃးသိမ်းမႃးပဵၼ်ပိင်ႇၺႃႇ ၸဝ်ႈႁဝ်းၽိုၵ်းႁႂ်ႈႁၼ်တူဝ်ၼၼ်ႉလႄႈ။ ဢေႃႈၶႃႈ ဢေႃႈၶႃႈ။ ပေႃးႁၼ်တူဝ်ၼၼ်ႉလႆႈၵေႃႈ မၼ်းၵႂၢင်ႈငၢႆႈငၢႆႈ။ ဢေႃႈၶႃႈ။ ထၢမ်မဵဝ်းလူး ၶႂ်ႈထၢမ်။ ဢေႃႈ လႆႈၶႂ်ႈထၢမ်ၶႃႈ မီးၼင်ႇၼႆၶႃႈ။ ၸဝ်ႈဝၢၼ်ႈမူင်ႈသုင်ပဵၼ်ၼႃႇ။ ၼႆသႃႇၶႃႈ ၶႃႈတႄႉ ဢမ်ႇပေႃးၸဵပ်းဢႃႈ။ ၼၼ်ႉၸဵပ်းၼႃႇ။ ၸဵပ်းၼၼ်ႉမႃးၼႃႇ ပေႃးတူၺ်းမၼ်းႁၢႆၵႂႃႇပႅတ်ႈတႄႉတႄႉၼႃႇ။ ပိူၼ်ႈမၼ်းၶဝ်ႈသမႃႇထိႁႅင်း။ ၸဝ်ႈၼင်ႈမႁႃႇပလိၼ်ႇဝႃႈ။ ၼင်ႈၶႃႈ။ ၼင်ႈၵေႃႈဢမ်ႇၸဵပ်းၼေႃႈ။ ဢေႃႈ။ ပိၼ်ႇၽၢႆႇမၼ်းၵေႃႈဢမ်ႇၸဵပ်းဢႃႈ။ ဢေႃႈ လႆႈပိၼ်ႇတူၺ်းၸဵပ်းဢႃႈ။ ႁဝ်းဝႃႈ ယၢမ်ႈဢဝ်သၢႆႉမႃးၵႂႃႇတၢင်းႁေၼေႃႈ ဝၢင်းႁေ ယဝ်ႉၵေႃႈ ဢဝ်ၵႂႃႇမႃးသၢႆႉ မႁႃႇပလိၼ်ႇၼိုင်ႈ။ ဢေႃႈၶႃႈ။ မႁႃႇပလိၼ်ႇသွင်ဢၼ် ဢဝ်ၵႂႃႇမႃးဝၢင်းဢွၼ်တၢင်း ဢဝ်သၢႆႉၶိုၼ်ႈမႃးထပ်းတၢင်းၼိူဝ်။ ဢေႃႈၶႃႈ။ ပေႃးႁဝ်းဢမ်ႇယၢမ်ႈၼင်ႈၵေႃႈ ႁဝ်းၼင်ႈပဵၼ်တူၺ်းသေ ဢေႃႈၶႃႈ။ တီႈတႄႉမၼ်းတႄႉၵေႃႈ ပေႃးၼင်ႈဢဝ်လူဝ်ႇႁၼ်ၸဵပ်းမၼ်းၼႃႇ။ ဢေႃႈ။ ပေႃးမၼ်းႁၼ်ၸဵပ်းၵေႃႈ မၼ်းၶဝ်ႈပဵၼ်သမႃႇထိတိၵ်းတိၵ်းၼႃႇ။ ဢေႃႈၶႃႈ။ ၵေႃႈလူဝ်ႇပဵၼ်လၢႆးမၼ်းၽွင်ႈ။ ၸဝ်ႈၼၢင်းယိူင်း ဝႃႈႁိုဝ်ပဵၼ်ႁိုဝ်လႃႇ။ ဢေႃႈ ဝႆႈသႃၶႃႈ။ ပႆႇပေႃးႁတ်းၸုၼ်းတႄႉတႄႉၶႃႈ။ ၸိုင်ၸဝ်ႈသြႃႇဝႃႈ ပေႃးမၼ်းၸဵပ်းမႃးထိုင်ဢႃႈ ႁႂ်ႈမၼ်းပေႃးႁတ်းၸုၼ်းၸိူင်ႉၼၼ် ပႆႇပေႃးႁတ်းၶႃႈ။ သူၸၵ်းၵူဝ်ယူႇၶႃႈ။ ဢၼ်ၵူဝ်ၼၼ်ႉၼႃႇ ပဵၼ်ၵဝ်ၼၼ်ႉ။ ဢေႃႈ ၸၵ်းဝႃႈ မီးၵဝ်ၶိုင်ႈ မီးၶိုင်ႈ။ လူဝ်ႇႁတ်းဢႃႈၼေႃႈ။ ဢေႃႈ လႆႈၶတ်းၸႂ်ၶႃႈ။ ၼၼ်ႉၼႃႇ ပေႃးႁူႉၵိလေႇၵေႃႈ မၼ်းလီဢႃႈ၊ ပေႃးႁဝ်းဢမ်ႇႁူႉၼႆ ယၢပ်ႇဢႃႈ။ ဢေႃႈ။ ပေႃးႁူႉဝႃႈ ပေႃးႁတ်း မၼ်းၵေႃႈလီၵႂႃႇလႆႈတႄႉ၊ ပေႃးမၼ်းဢမ်ႇႁတ်းၼႆၵေႃႈ ယိူင်းယိူင်းဢၼ်ၼႆႉ တေၶႂ်ႈၵႂႃႇမိူဝ်ႈလႂ်ၼၼ်ႉၼႃႇ။ ဢေႃႈ။ ၶႅၼ်းလိူဝ်မၼ်းဢမ်ႇႁူႉသင်ၼၼ်ႉၼႃႇၼေႃႈ။ ဢေႃႈ ၸႂ်ႈ။ လီဢႃႈ။ ၸဝ်ႈႁဝ်းလူး ပဵၼ်ၼိူဝ်ၸဝ်ႈလဵၵ်ႉၸဝ်ႈဢွၼ်ႇ ၸဝ်ႈၼၼ်ႉၼႆႉ ၸဝ်ႈၼႃႇလိၼ်ႇတႃႉ ပဵၼ်ၼိူဝ် ဢမ်ႇပဵၼ်ၸိုဝ်ႈ။ ၸမ်သူပ်းဢီႈၼႃႇ။ ဢမ်ႇပဵၼ်ၸိုဝ်ႈ ႁူႉၸိုဝ်ႈ ၼၼ်ႉၸဵပ်း ၼၼ်ႉၸဵပ်း ႁူႉၸိုဝ်ႈ ၵႃႈဝႃႈ ၶိင်ႇၸဵပ်းမႃးႁႅင်းၼႃႇ ၸဵပ်းႁႅင်း ၽိုၼ်ႉၼႃႇ ၽိုၼ်ႉလႆႈၽိုၼ်ႉ ၵႆႇၵႃႈဝႆႉတူင်ႉၼႃႇ။ ၽိုၼ်ႉယူႇဝႃႈ ၸဝ်ႈၽိုၼ်ႉယူႇဝႃႈၼႆ။ ၶႃႈဢဝ်ၽႆးၵႂႃႇတင်ႈၽႆးသႂ်ႇ ယဝ်ႉၵေႃႈ ၵမ်ႈပိူင်ၸဵပ်းဝႆႉၵေႃႈ လူင်းၼႆႉ ၸဵပ်းဢႃႈ။ ယဝ်ႉဢၼ်ႁၢႆႁၢႆမူတ်း ဢၼ်ၸဵပ်းၼႆႉ တူင်ႉ ယဝ်ႉပဵၼ်တီႈၵုမ်ႇၵုၼ်ႇၼႆႉ ယင်းဢမ်ႇၸဵပ်း။ ယဝ်ႉ ၶႃႈဢမ်ႇမေႃလၢတ်ႈ။ လၢတ်ႈတိၵ်းတိၵ်း ဢမ်ႇမေႃလၢတ်ႈၵေႃႈ။ ဢမ်ႇၸၢင်ႈလၢတ်ႈၶႃႈ။ ႁႃႉ။ ဢမ်ႇၸၢင်ႈလၢတ်ႈ။ ထွမ်ႇၶဝ်ႈၸႂ်ယူႇၵေႃႈ မိူၼ်ၼႆ ယိူၼ်ႉလႆႈယူႇမိူဝ်ႈ မၼ်းၸဵပ်းမႃးတီႈလႂ်ၵေႃႈ ဝူၼ်ႉၸိူဝ်းလႃႇ၊ ၸဝ်ႈႁဝ်းဝူၼ်ႉၸိူဝ်းလႃႇ။ ဝူၼ်ႉၸိူဝ်း ဝူၼ်ႉလႄႈ ဢၼ်ၸဝ်ႈလၢတ်ႈ ဝူၼ်ႉၸိူဝ်းၼၼ်ႉၼႃႇ။ ဝူၼ်ႉၸိူဝ်းလႃႇ။ ဝူၼ်ႉၸိူဝ်းလႃႇ။ ဢၼတ်ႉတႃႇ။ ဝူၼ်ႉလႄႈ ဢၼတ်ႉတႃႇ။ ဢၼတ်ႉတႃႇ ဝူၼ်ႉဢၼတ်ႉတႃႇ။ ဢေႃႈ ၵမ်းပိူဝ်ႈၸဵပ်းႁၢႆၵေႃႈ ၵမ်းၸဵပ်းၶိုၼ်းတီႈဢႅဝ်။ ၵမ်းပိူဝ်ႈႁၢႆတီႈမိူဝ်းၵေႃႈ ၵမ်းလႆႈပဵၼ်ၼႆႉတီႈၼႃႈၶႅင်ႈ။ ၸဝ်ႈမီးၼႃႈၶႅင်ႈဝႃႈ။ ၸႂ်ႈ။ ၼႃႈၶႅင်ႈမီး ဢႅဝ်ၵေႃႈမီး ၼေႃႈ။ ဢၼတ်ႉတႃႉၼႆႉ ပေႃးမၼ်းၸဵပ်း ဢေႃႈ ဢလူဝ်း ၵူၼ်ႈၸဵပ်း ဢလူဝ်း ၵူၼ်ႈၸဵပ်းၼႃႇ ၵူၼ်ႈမီး ၸဝ်ႈလူဝ်ႇဝႃႈၸိူင်ႉၼႆၼႃႇ။ ပေႃးမၼ်းၸဵပ်းၼႃႈၶႅင်ႈ ၼႃႈၶႅင်ႈမီး ဢၼတ်ႉတႃႉ။ ပေႃးမၼ်းၸဵပ်း ဢလူဝ်း ၼႃႈၶႅင်ႈၸဵပ်းၼႃႇ ၼႃႈၶႅင်ႈၸဵပ်းၼႃႇ ၵူၼ်ႈၸဵပ်းၼႃႇ ၶႃႁဝ်းၶႂ်ႈၽိုၼ်ႉဢဝ်ၼႆ ဢမ်ႇလႆႈၼႃႇ။ ၵွပ်ႈပိူဝ်ႈမၼ်းတိုၵ်ႉမီးၼႃႈၶႅင်ႈ မီးၵူၼ်ႈၼၼ်ႉၼႃႇ မၼ်းၵေႃႈၸဵပ်းဢဝ်ၼၼ်ႉၼႃႇ။ ပေႃးၸဝ်ႈႁဝ်းဝူၼ်ႉၼႃႇ ၵူၼ်ႈၵေႃႈဢမ်ႇမီး ၼႃႈၶႅင်ႈၵေႃႈဢမ်ႇမီး ပဵၼ်ဢၼတ်ႉတႃႉၵူၺ်းၼႆၵေႃႈ မၼ်းၵေႃႈႁၢႆဢႃႈ။ ဝူၼ်ႉတီႈလႂ်ၼႃႇ။ ဢဝ်ၵမ်းၼႆႉ မႃးတၢင်းၼႆႉ။ ဢဝ်ၼႆႉၼႃႇ ၵူၼ်းၸၢႆးဝႆႉၼႃႇ။ ပေႃးဢွၵ်ႇပဵၼ်ႁိုဝ်လႃႇ ဢွၵ်ႇ 28။ ဢေႃႈၶႃႈ တင်ႈတႄႇ တႄႇမိူဝ်ႈတႄႇၸႃႉမႃးၶဝ်ႈၵေႃႈ မၼ်းတိုၼ်းတိုတ်ႉတိုတ်ႉၶဵင်ႈၶဵင်ႈ ၸၼ်ပၼ်မၼ်းၼႆတႄႉ မၼ်းမႃးလီႁေ ဢိတ်းၼၼ်ႉၼႃႇ တီႈၼၼ်ႈ တူဝ်ၼႆႉတႄႉ တီႈလီဢိတ်းၼႆႉ ၸိၵ်းႁူဝ်တေႃႇပၢႆတိၼ်ၼႆႉတႄႉ ပေႃးမၼ်းႁႆႈမႃးၼိုင်ႈၵမ်းၼႆႉ ပေႃးယၢမ်းမိူဝ်ႈမၼ်းႁႅင်းၼႆႉ မိူၼ်ႁၢင်ႈတူဝ်ၼႆႉၵေႃႈ ပေႃးၶႂ်ႈၼိုင်ယိုၵ်ႉ ၼိုင်ယိုၵ်ႉၸွမ်း မိူၼ်ၼင်ႇမၼ်းဢမ်ႇပေႃး ဢႃးလူဝ်း မၼ်းမိူၼ်ႁိုဝ် ႁူဝ်ဢမ်ႇၶႂ်ႈမေႃဝႃႈ မၼ်းၸၼ်ၸၼ်ၶဵင်ႈၶဵင်ႈ တဵမ်ဢၼ်ၵတ်း ဢၼ်ၵတ်း တေဢမ်ႇပေႃးႁၼ် ဢၼ်ႁၼ်ၼႃႇၼႆႉ ဢၼ်မႆႈႁေ ဢၼ်ၵႅၼ်ႇႁေ ပေႃးမၼ်းၵႅၼ်ႇႁေ တၢင်းဢၼ်မိူဝ်ႈမၼ်းၵႅၼ်ႇ တၢင်းဢၼ်မိူဝ်ႈမၼ်းၸဵပ်း မၼ်းတိုၼ်းဢဵင်ႇၵၼ်ၶိုၼ်ႈလူင်းဝႆႉၼႆၵေႃႈ မၼ်းမိူၼ်ၼင်ႇမၼ်းၵၼ်ႈလူင်းၵႂႃႇၼၼ်ႉၵေႃႈ ပေႃးၼၼ်တႄႉ ပေႃးဝႃႈဢၼ်ၼၼ်ႉ ၶဵဝ်ႈလူင်းၵႂႃႇယဝ်ႉၼႆၵေႃႈ မၼ်းၶိုၼ်းတူင်ႉယိုၵ်ႉယိုၵ်ႉယၵ်ႉၼႆၼႆႉ ၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်မၼ်းႁႆႈႁႅင်းလႄႈ ပိူၼ်ႈႁဵတ်းသင်တႄႉ ပွတ်းတၢင်းၼိူဝ်ၼႆႉ ပေႃးဝႃႈမၼ်းလူင်းတၢင်းတႂ်ႈၼႆၵေႃႈ မိူၼ်ၼင်ႈလႄႈ မၼ်းႁိုဝ်မႃးၼႃႇ ပေႃးလူင်းတၢင်းတႂ်ႈ တၢင်းၼိူဝ်ၼႆႉၶဵဝ်ႈ ပေႃးဝႃႈတီႈတႂ်ႈၶဵဝ်ႈၵေႃႈ မၼ်းၶိုၼ်းလႅၼ်ႈၶိုၼ်ႈမႃး မႃးဝၢင်းပွတ်းတၢင်းၼိူဝ်ၼႆႉတႄႉ ၼႃႈၼႆႉ မိူၼ်မၼ်းၸႂ်ႈၼႃႈၵူၼ်းၼၼ်ႉယဝ်ႉ မၼ်းႁႆႈမၼ်းၸတ်းၸတ်းၶဵင်ႈၶဵင်ႈ ႁုတ်းႁုတ်းၸၼ်ၸၼ်ၼႆတႄႉ ၵူၺ်းၵႃႈ ဢၼ်ၼႂ်းၸႂ်ၼႆႉ မၼ်းဢမ်ႇပိူင်ႈ မၼ်းၶႂ်ႈပဵၼ်ၸိူင်ႉႁိုဝ်ၵေႃႈယဝ်ႉၼႆလႄႈ ပေႃးတူၺ်းဝႃႈ ဢေႃႈ မၼ်းပဵၼ်ဢၼတ်ႉတ။ သၽေႃးၼႆႉ ၵမ်ႈၼမ်တႄႉ ၼႂ်းၸႂ်ၼႆႉ ၼိုၵ်ႉထိုင်တႄႉ မိူၼ်ႁၼ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ။ ဢၼ်ၼႆႉဢႃႈ မၼ်းႁဵတ်းၵၢၼ်မၼ်းၼႆႉတႄႉ မၼ်းတိုၼ်းတဵမ်ထူၼ်ႈၼႆၼႃႇ ၼၼ်ႉၼႃႇ။ ဢၼ်မၼ်းလိူဝ်ၸႂ်ၼႃႇၼႆႉ ပေႃးဝႃႈမၼ်းမႃး ဝၢင်းတၢင်းၼၼ်ႉလႄႈ ႁိုဝ်ႁိုဝ်ၼၼ်ႉၼၼ်ႉ ပေႃးၼိုင်ႈၵမ်းလႄႈ တွတ်ႇတိုၵ်ႉ တိုၵ်ႉၼႆတႄႉ မိူၼ်ၼင်ႇၸႂ်ၼႆႉၵေႃႈ မၢင်ၵမ်းၵေႃႈ မၼ်းယုၵ်ႉၶိုၼ်ႈၼႆႉ ပဵၼ်ၵမ်းဢိတ်းဢိတ်းၼၼ်ႉၼႃႇ။ မၢင်ၵမ်း ပေႃးၶႂ်ႈၽႅတ်ႈၵႂႃႇတၢင်းၶၢင်ႈၼႆႉ ၼႆႉပဵၼ်ၵမ်း ပဵၼ်ၵမ်း ၵူၺ်းၵႃႈ မၼ်းပေႃးပဵၼ်ႁိုင် ပေႃးပဵၼ်ၵေႃႈ ၶဵဝ်ႈလူင်းၵႂႃႇၼႆတႄႉ ဢၼ်မၼ်းတူင်ႉတူင်ႉတႆႇတႆႇလႄႈ ၸၼ်ၸၼ်ၶဵင်ႈ ဢၼ်မၼ်းၸၼ်ၸၼ်ၶဵင်ႈၶဵင်ႈၼႆတႄႉ မီးမိူဝ်ႈလပ်းတႃၵူၺ်း ဢၼ်ႁၼ်ၼႆတႄႉ တိုၼ်ႇမႃးၵၢင်ၶိုၼ်းၵေႃႈ တိုၼ်းပဵၼ်ၼၼ် မိူဝ်ႈလႂ်ၵေႃႈ တိုၼ်းပဵၼ်ၼၼ်ယူႇတေႃႇလွတ်ႈ တူၺ်းၵေႃႈ မၼ်းတိုၼ်းပဵၼ်ၼၼ် တူၺ်းၵေႃႈ မၼ်းပဵၼ်ၼၼ် မိူၼ်မၼ်းႁူႉ ႁင်းၵူၺ်း မၼ်းပဵၼ်ဝႆႉတေႃႇလွတ်ႈ ႁဵတ်းၼႆၼၼ်ႉၼႃႇ ဢၼ်ထၢတ်ႈလိၼ်ၼမ်ႉလူမ်းၾႆး ႁဵတ်းၵၢၼ်ၼႆႉ မၼ်းမိူၼ်ႁိုဝ် ၶိုၼ်ႈၶိုၼ်ႈလူင်းလူင်း ၶိုၼ်ႈၶိုၼ်ႈလူင်းလူင်း တူင်ႉယုပ်ႉယပ်ႉယပ်ႉၼႆႉ မၼ်းမီးတီႈၼိမ်ႁေတီႈၼၼ်ႉၼႃႇ။ ဢေႃႈ ပဵၼ်ဝႆႉၸိူင်ႉၼႆၶႃႈ။ ဝူၼ်ႉဝၢင်းဢၼတ်ႉတၼႆႉတႄႉ။ ဢေႃႈ လႄႈၼႆၵေႃႈ ၵမ်ႈၼမ်ၼႆႉ ဝူၼ်ႉဝၢင်းဢၼတ်ႉတၼႆႉ ဢေႃႈ ဢၼတ်ႉတၼႆႉ မိူဝ်ႈတင်းသဵင်ႈၼႆႉ မၼ်းပဵၼ်တုၵ်ႉၶ။ ၼၼ်ႉၼႃႇ ၸႂ်တုၵ်ႉၶၼႆႉ ဢူဝ်ႈ မၼ်းတၢၼ်ႇၼႆႉတၢၼ်ႇလိူဝ် သင်ႇၶႃႇရတုၵ်ႉၶၼႆႉ ၼႂ်းၸႂ်ၼႆႉ ၼိုင်ႈထိုင်ၼႆႉ ၵမ်ႈၼမ်ၼမ်တႄႉ ဢၼ်မၼ်းတေၵႂႃႇပွင်ႇၼႆႉ တေပွင်ႇတီႈ ဢၼ်ႁူႉ ဢၼ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းႁဵတ်းၼႆႉ မိူဝ်ႈမၼ်းလွႆးၵေႃႈႁူႉ မၼ်းပေႃးႁႅင်းတႄႉၵေႃႈ မၼ်းၵေႃႈ မိူၼ်ၼင်ႇမၢင်ပွၵ်ႈၵေႃႈ တေႃႇတေႁူႉၵႂႃႇၼႆႉ ပေႃးတေႃႇတေႁူႉႁႂ်ႈၼၼ်ႉၼႆႉ ပေႃးပဵၼ်ၵႂႃႇႁိုင်ၼႃႇၵေႃႈ ၸႂ်ၼႆႉ ၶႂ်ႈဢဝ်ၶၢၼ်ႉၵႂႃႇပႅတ်ႈ။ ပေႃးႁႅင်းမႃးတႄႉတႄႉၼႆတႄႉ ၵမ်းၼၼ်ႉတႄႉ မၼ်းၵေႃႈၶႅၼ်းၼိမ်ဢႃႈ ၼိမ်ႁေလႄႈ ပႂ်ႉတူၺ်းမၼ်းႁေလႄႈ ၵေႃႈၸႂ်တႄႉ မၼ်းလႅၼ်ႈၸွမ်းမႃး ႁႂ်ႈမၼ်းၶႂ်ႈၽိုၼ်ႉၶႂ်ႈတူင်ႉၼႆ မၼ်းၶႅၼ်းၶႂ်ႈၼိမ် ပေႃးမၼ်းႁႅင်းမႃးၼႆယဝ်ႉၼႆ တီႈၼိုင်ႈႁႅင်းၼိုင်ႈၼိမ်ၼၼ်ႉၼႃႇ။ သမ်ႉပဵၼ်ဝႃႈၸိူင်ႉၼႆၶႃႈ။ ၵေႃႈဢၼ်မိူဝ်ႈၼင်ႈမႁႃႇပလိၼ်ႇတႄႉ ႁႅင်းပိူၼ်ႈတီႈပူၼ်ႉပၢၼ်ၼႃႇလႄႈ ၸႂ်ဢူတ်းတႄႉ ပေႃးဢမ်ႇၶႂ်ႈၶၢမ်ႇလႆႈ လႆႈၼမ်ႉတႃ။ မိူဝ်ႈလဵဝ် ပေႃးသမ်ႉပဵၼ်ယူဝ်းယူဝ်းၵၼ်ၼႃႇ ၼင်ႈမႁႃႇပလိၼ်ႇၶိုၼ်းၼႃႇ။ ဢီႈသင်ဢႃႈ ၼင်ႈၶႃႈ ၼင်ႈတူၺ်းဝၼ်း။ ဢေႃႈ ၵူၺ်းၵႃႈ ၵမ်းၼႆႉ သမ်ႉၶိုၼ်းမႃးၼင်ႈ ဢၼ်တီႈၼင်ႈၶႃ ဢၼ်တၢင်ႇသၢႆႉ သၢႆႉတၢင်ႇၶႃၼႆႉၵေႃႈ မၼ်းတိုၼ်းႁၼ်ပဵၼ်ၼၼ်ႉ ႁဝ်းဝႃႈ ပေႃးဝႃႈမၼ်းဢမ်ႇႁၼ်လႆႈလီၼႆၼႃႇ ႁဝ်းဝႃႈ မၼ်းပဵၼ်ႁၢႆ ပဵၼ်ႁၢႆ မၼ်းလူဝ်ႇၼင်ႈၶိုၼ်းမႃးပလိၼ်ႇ မၼ်းလူဝ်ႇသႂ်ႇၽိုၼ်းမၼ်းၼမ်ဢိတ်းၼိုင်ႈဢႃႈၼေႃႈ။ ဢေႃႈ တီႈၼၼ်ႈၼႆႉ ဢၼ်ၼင်ႈမႁႃႇပလိၼ်ႇၼႆႉ ပေႃးၼင်ႈမႁႃႇပလိၼ်ႇတႄႉ ႁူႉမၼ်းတိုၼ်း ၼၼ်ႉၼႃႇ။ ပေႃးဝႃႈတၢင်း ပေႃးမၼ်းၼင်ႈထမ်ႇမတႃႇယူဝ်းယူဝ်းၼႆႉ မၼ်းပဵၼ်ပဵၼ်လူႉလူႉ ၵိူတ်ႇၵိူတ်ႇလပ်းလပ်း ၵႂႃႇတိၵ်းတိၵ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ။ ၵူၺ်းတေဝႃႈ မၢင်ပွၵ်ႈၼႆႉ ပေႃးမၼ်းထတ်းၵၼ်ၼႃႇ ပိူၼ်ႈတီႈဢဝ်ၼႆႉ ၸႂ်ဢၼ်ၶႂ်ႈၶၢမ်ႇၼႆႉ ၼႆႉ တိုၵ်ႉဢူၼ်ႈဢွၼ်ႇၼႃႇ ဢိတ်းၼိုင်ႈၼႆႉ။ ၼၼ်ႉၼႃႇ မၼ်းလူဝ်ႇၶၢမ်ႇၼႆႉ ၸႂ်ယဵၼ်ၵၼ်ၼႆႉ တိုၵ်ႉ မၼ်းလူဝ်ႇၶၢမ်ႇ မၼ်းလူဝ်ႇႁတ်းတၢႆၼၼ်ႉၼႃႇ ဝႃႈသိုဝ်ႈသိုဝ်ႈ မၼ်းလူဝ်ႇႁတ်းတၢႆၼၼ်ႉၼႃႇ။ ပေႃးဝႃႈတၢင်းသၢႆႉတၢင်ႇတၢင်းၶႃၼႆႉတႄႉ ဢၼ်ၼႆႉတႄႉ ဢမ်ႇပေႃးၵႃႈႁိုဝ် ပေႃးဝႃႈဢဝ်တၢင်းၶႃမႃးတၢင်ႇတၢင်းသၢႆႉၼႆႉ ဢၼ် မၼ်း ႁဝ်းဝႃႈလၢႆးမၼ်းၼၼ်ႉၼႃႇ မၼ်းၼင်ႈၸိူင်ႉလႂ် ႁၼ်တုၵ်ႉၶဝႆႉ ဢၼ်ၼၼ်ႉၵူၺ်း ပိူင်လူင်။ ဢေႃႈ ၶႂ်ႈႁႃလၢႆးၸိူင်ႉၵေႃႈယဝ်ႉ။ ဢေႃႈ ၼၼ်ႉၵူၺ်း။ ပေႃးႁၼ်ဢဝ်တႄႉ ၼင်ႈၸိူင်ႉၵေႃႈ ၼၼ်ႉၼၼ်ႉ။ မၼ်းလူဝ်ႇ ဢၼ်လမ်ႇလွင်ႈၼႆႉ ဢၼ်လႂ်မၼ်းၸဵပ်းလိူဝ်ပိူၼ်ႈၼႆ လူဝ်ႇဢဝ်ၼၼ်ႉၼႃႇ။ ဢေႃႈ ၸဵပ်းတႄႉတႄႉ ၸဵပ်းၵၢင်ၵၢင် ဢေႃႈ ၸဵပ်းဢိတ်းဢိတ်း ၸဵပ်းၵၢင်ၵၢင် ၸဵပ်းတႄႉတႄႉၼေႃႈ။ ပေႃးၸဵပ်းဢိတ်း မၼ်းမိူၼ်ၸႂ်ၵေႃႈ ဢဝ်ၵၢင်ၵၢင် ၶဝ်ႈႁႃၸူးဢၼ်တႄႉတႄႉၼၼ်ႉၼႃႇ။ ယႃႇပေဢဝ်ဝၵ်းၼိုင်ႈၼၼ်ႉၼႃႇ ဢဝ်ဝၵ်းသွင် ဝၵ်းသၢမ်ၵွၼ်ႇ။ ၵေႃႈ ၸဵၼ်ႇၸႃႇႁႂ်ႈႁဵတ်းၵွၼ်ႇလူး။ ဢေႃႈ ဢေႃႈၶႃႈ ဢေႃႈၶႃႈ။ ပွၵ်ႈၼႃႈၼေႃႈ ပဵၼ်ႁိုဝ်လႃႇ။ ဢမ်ႇလႆႈထၢမ် မိူဝ်ႈလူဝ်ႇလႆႈတွပ်ႇၼႃႇ။ ဢမ်ႇၸႂ်ႈၼႃႇ။ ထၢမ်ၸဝ်ႈ ထၢမ်တြႃးၼႃႇ။ ႁႃႉ။ ထၢမ် တွပ်ႇဢိတ်းၼိုင်ႈ တွပ်ႇဢိတ်းၼိုင်ႈ ပဵၼ်ႁိုဝ်ၽွင်ႈၼႆၵႃႈ ပႆႇယၢမ်ႈၼင်ႈဢိတ်းပွၵ်ႈလူး။ ပွၵ်ႈတၼ်း ဢၼ်ၼၼ်ႉ ၸဵပ်းတီႈသူၼ်ႇၼႃႇ ၵေႃႈယဝ်ႉၼႃႇ ပဵၼ်ၸိူင်ႉၼႆၼႃႇ ပေႃးႁဝ်းၽိုၵ်း ႁဝ်းမၵ်ႉႁဝ်းၼႆႉ ဢဝ်ဝႆႈသႃ။ ဝႆႈသႃ လၢႆၸဵပ်းၼၼ်ႉၵေႃႈသႄႉ မၼ်းၸဵပ်းတႄႉတႄႉ မၼ်း မိူဝ်ႈလဵဝ်ၸဵပ်းႁိုဝ်ဝႃႈ မိူဝ်ႈလဵဝ်ၸဵပ်းႁိုဝ်ဝႃႈ မိူဝ်ႈလဵဝ်မၼ်းၸဵပ်းၼၼ်ႉ။ ၼၼ်ႉၼႃႇ မၼ်းၸႂ်ႈၸဵပ်းတႄႉၼၼ်ႉ။ မိူဝ်ႈႁဝ်းၼင်ႈၵႃႈၼႃႇၸဵပ်း မိူဝ်ႈလဵဝ်ၼႆႉႁၢႆမူတ်းၼႆႉ။ ၼၼ်ႉၼႃႇ ပိူၼ်ႈဝႃႈတြႃးၼႃႇ။ ပေႃးၼင်ႈၼႆႉ ပေႃးမိုၼ်ႇတႃၵေႃႈႁၢႆၼႃႇ။ ပေႃးၼင်ႈၼႆႉ မၼ်းတေၸဵပ်းဢႃႈ။ မၼ်းပဵၼ်တြႃးၼႃႇ။ ပေႃးဢူတ်းလႆႈ ဢူတ်းလႆႈၼႆႉၵေႃႈ ၸဵပ်းမၼ်းႁၢႆ မၼ်းႁၢႆ။ မၼ်းၶၢမ်ႇမႃးၵေႃႈႁၢႆမႃး ပေႃးဢူတ်းၵေႃႈႁၢႆ။ လၢႆၸဵပ်းၵေႃႈၵႂႃႇ ဝႃႈလၢႆတုၵ်ႉၶၵေႃႈၵႂႃႇ လၢႆပျေႃႇၼႆႉ မၼ်းမီးသေ ပေႃးဢမ်ႇႁၼ်တုၵ်ႉၶၵေႃႈ မၼ်းၵူဝ်လူး။ မၼ်းၵေႃႈထၢင်ႇဝႃႈ ပျေႃႇတိၵ်းတိၵ်းၼႃႇ ၵူၼ်းၼၼ်ႉၼႆႉၼေႃႈ။ ပေႃးမၼ်းႁၼ်တုၵ်ႉၶၼမ်ၼမ်ၼမ် မၼ်းတေတီႈၽယႃးယၢၼ်ႇ ၶႂ်ႈဢႃႇရူမ်ႇ ၶႂ်ႈၵိူတ်ႇ ၶႂ်ႈတၢႆ ထၢင်ႇဝႃႈ ၵိူတ်ႇမႃးပဵၼ်ၵူၼ်း တုၵ်ႉၶပေႃးတၢၼ်ႇၼႆႉ ႁဝ်းဝႃႈပဵၼ်ၵူၼ်း ႁဝ်းယင်းၸၢင်ႈၵႂႃႇၸၢင်ႈပႆ ၸၢင်ႈၶၢႆႉၸၢင်ႈယၢႆႉ။ ပေႃးပဵၼ်သတ်းတိရိတ်ႉသၢၼ်ႇ ပဵၼ်ၽဵတ်ႇ ပဵၼ်ဢသုရၵၢႆၼႆႉ ၶႅၼ်းလီတၢၼ်ႇႁိုဝ်လႃႇ။ ဢၼ်ၼႆႉပဵၼ်ၵူၼ်းၼႆႉ ႁဝ်းယင်းၵႂႃႇလႆႈမႃးလႆႈလူး။ ၶိုဝ်းႁဝ်းမေႃဢိမ်ႇမေႃၵူဝ်ၼၼ်ႉၼႃႇ ႁဝ်းတေလႆႈၶတ်းၸႂ်ၼၼ်ႉ လီဢႃႈ။ ဝႆႈသႃ။ ပေႃႈဢွၵ်ႇလူး ပဵၼ်ႁိုဝ်လႃႇ ပေႃႈဢွၵ်ႇ။ ၶႃႈ ဝႃႈၼင်ႈလႆႈႁၼ်ၸဵပ်းယူႇၶႃႈ။ ပေႃးဝႃႈၼင်ႈ 2 ၸူဝ်ႈမူင်းၼႆႉ ဢၼ်ဝႃႈဢၼ်တင်း 1 ၸူဝ်ႈမူင်းၼႆႉ မၼ်းမီးၸဵပ်း လႆႈႁၼ်တူၺ်း လူမ်းၶဝ်ႈလူမ်းဢွၵ်ႇလႄႈ ဢၼ်လႆႈၸဵပ်းၼႆႉ မၼ်းမီး မွၵ်ႈ 20 ၼႃးထီး ၸိူင်ႉၼႆၶႃႈ။ ဢေႃႈ ဢၼ်ႁၼ်ၸဵပ်းၼမ်ၼမ်ၼႆႉ မွၵ်ႈ 20 ၼႃးထီး တၢပ်ႈလႆႈသုတ်းၼၼ်ႉၼႃႇ။ ဢေႃႈ ဢၼ်ၸဵပ်းတႄႉ မၼ်းၸဵပ်းႁၼ်ၸႅင်ႈလီ မၼ်းဝူၼ်ႉၵေႃႈဝူၼ်ႉ မႅၼ်ႈလီ မႅၼ်ႈလီၶႃႈ။ ဝူၼ်ႉထၢတ်ႈၾႆး ထၢတ်ႈလိၼ် ၼမ်ႉ လူမ်း ၾႆးၵေႃႈ မႅၼ်ႈလီ ဝူၼ်ႉထၢတ်ႈမႃးတီႈ ပေႃးမႃးတီႈၶၼ်ႇထႃႇၼႆႉၵေႃႈ ဝူၼ်ႉဢၼ်မႅၼ်ႈလီ။ ဢၼ်ယႂ်ႇၼႆႉ ပေႃးမၼ်းၸဵပ်း ၸဵပ်း ၸဵပ်းမႃးၼႆႉ ယႃႇပေၵၼ်ႈၼႃႇ။ ၶိုၵ်ႉယႃႇပေၵၼ်ႈၼၼ်ႉ ပွႆႇႁႂ်ႈမၼ်းပဵၼ် ယွမ်းႁပ်ႉႁႂ်ႈမၼ်းသပၢႆးသပၢႆးၵွၼ်ႇ။ ပေႃးမၼ်းတေၵၼ်ႈမႃးၼႆၵေႃႈ ပွႆႇၸွမ်း။ မၼ်းတေၵႂႃႇငၢႆႈ။ ပေႃးၼႂ်း 2 ၸူဝ်ႈမူင်းၼႆႉ မၼ်းႁၼ်မွၵ်ႈ 20 ၼႆႉၼႆႉ။ ၶၢႆႉၼႆႉ ၸမ်တေသဵင်ႈ ဝေးလႃး ၸမ်တေသဵင်ႈ။ လီဢႃႈ ပေႃႈဢွၵ်ႇလူး ပဵၼ်ႁိုဝ် ပေႃႈဢွၵ်ႇၵုမ်ႇ။ ၶႃႈ သႃႇထုၶႃႈ။ မၼ်းလႆႈယူႇၶႃႈ မၼ်းပဵၼ်ၸိူင်ႉၼႆၶႃႈ မၼ်းမၼ်ႈပဵင်းၶႃႈ မၼ်းၸီႉၸီႉဢႃႈ။ ဢေႃႈ ၶႃႈ ၶႃႈ သႃႇထုၶႃႈ။ မၼ်းပဵၼ်ၸိူင်ႉၼႆၶႃႈ မၼ်းမၼ်ႈပဵင်း။ ၵႃႈပွင်ၵႃႈပဵၼ်ၼၼ်ႉၶႃႈ။ ၶၢမ်ႈလႆႈယူႇၼေႃႈ။ ဢေႃႈၶႃႈ ၶၢမ်ႈလႆႈယူႇၶႃႈ။ ထိုင်တီႈလႆႈၽိုၼ်ႉလႆႈၶိုၼ်း။ ဢၢႆႈယႂ်ႇ ယႃႇပေၽိုၼ်ႉၼၼ်ႉၵႄႈ။ ဢေႃႈၶႃႈ လႆႈယူႇၶႃႈ။ ပေႃးမၼ်းၽိုၼ်ႉၵေႃႈ မၼ်းတေႁူႉဢရသႃႇမၼ်းမႃးၼၼ်ႉၼႃႇ။ လႆႈယူႇၶႃႈ။ တူၺ်းၵႂႃႇတိၵ်းတိၵ်းၵေႃႈ ပေႃးမၼ်းလူႉၵႂႃႇလႄႈၵေႃႈ ၶႅမ်ႉၼႃႇဢေႃႈ။ သႃႇထုၶႃႈ။ ဢေႃႈ ၵႃႈပွင်ၵႃႈပဵၼ်ၼၼ်ႉၵႄႈ ၼၼ်ႉၵႄႈ မၼ်းပဵင်းၶႃႈ။ ဢဝ် ပေႃႈဢွၵ်ႇ ယီႈမွၼ်း ပဵၼ်ႁိုဝ်။ သႃႇထု ၸဝ်ႈၶူးၶႃႈ။ ၶႃၼႆႉ ပထမၼင်ႇၼႆႉ မိူဝ်ႈၸဝ်ႈႁေႃးၼႆႉ ၶႃယင်းပႆႇၸဵပ်းတိူဝ်ႉ၊ ပေႃးဝႃႈၸဝ်ႈၼင်ႈသမႃႇထိ မိူၼ်ၶႃယဝ်ႉၵေႃႈ ရိူမ်ႈၸဵပ်း ၸဵပ်း ၶႃၼႆႉ တင်းသွင်ၽၢႆႇ ၸဵပ်း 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 မၼ်းပွၵ်ႈၼႃၼႆႉ မႆႈသဵင်ႈမူတ်းၶႃႈ။ ယဝ်ႉၵေႃႈ ၶႃၵေႃႈၼိုၵ်ႉဝႃႈ ၸဝ်ႈၶူးဝႃႈ ဢၼတ်ႉတႃႇ ဢၼတ်ႉတႃႇၼႆႉၵေႃႈ ၶႃၵေႃႈယိုၼ်ႉလႆႈၶႃႈ ၶႃၵေႃႈဢမ်ႇၽိုၼ်ႉ တႃႇၸႃႉမႃးၼႆႉ ၶႃဢမ်ႇၽိုၼ်ႉသေၵမ်းၶႃႈ။ ၶႃၵေႃႈဢူတ်း ဢူတ်း ဢူတ်း ထိုင်ပေႃးယဝ်ႉၵမ်းလဵဝ်ၶႃႈ။ လီဢႃႈၼႃႇ။ ဢၼ်ဢႆၶႃၼႆႉ မၼ်းၸၢင်ႈၶၢမ်ႈလႆႈ ဢႆၼႆႉ မၼ်းၸၢင်ႈဢူတ်းလႆႈ ဢႆၼႆႉ ဢႆၼႆႉ မၼ်းၶိုၼ်ႈမႃးၼႃႇၶႃႈ ၵေႃႈၸၢင်ႈဢူတ်းဢၼ်ၼႆႉၵူၺ်း။ ပဵၼ်ထမ်ႇမတႃႇ ပဵၼ် ဢၼ်ၽိုၼ်ႉ ဢၼ်ဢီႈသင်ဢီႈသင်ၼႆႉ ၶႃႈ ဢၢႆယႂ်ႇၼႆႉ လမ်ႇလွင်ႈ ယႃႇပေၽိုၼ်ႉၵေႃႈယဝ်ႉ။ ဢေႃႈၶႃႈ ၶႃႈ ဢၼ်ဢၢႆဢၼ်သင်တႄႉ မၢင်ပွၵ်ႈမၼ်းထိင်းလႆႈ ၶႃႈ ၶႃႈၽိုၼ်ႉလႆႈၶႃႈ။ သႃႇထုၶႃႈ ၸဝ်ႈၶူးၶႃႈ။ ပွၵ်ႈသၢမ်ၼေႃႈ ပဵၼ်ႁိုဝ်။ ဝႆႈသႃၶႃႈ။ သႃႇထုၶႃႈ။ မၼ်းၸႃႉႁူႉလူၼႆႉ မၼ်းတေႁႅင်းၵႂႃႇ လႆႈၽိုၼ်ႉၼႆႉ မၼ်းၽိုၼ်ႉၵေႃႈ သမ်ႉၶၢမ်ႈလႆႈ။ တီႈလဵဝ်သမ်ႉ မိူဝ်ႈလဵဝ်ၽိုၼ်ႉယူႇဝႃႈ မၼ်းၽိုၼ်ႉ တီႈလဵဝ်မၼ်းၽိုၼ်ႉဢႃႈ မၼ်းၽိုၼ်ႉၵေႃႈ မၼ်းၶႂ်ႈၸဵပ်းႁူဝ်ၶဝ်ႇဢိတ်းၼိုင်ႈလႄႈ ဢီႈၼၼ်ႉလႄႈ မၼ်းသမ်ႉပွၵ်ႈၶႆႈပွၵ်ႈတၢင်းလင်ၼႆႉ ႁူႉမႃးသမ်ႉ ပွၵ်ႈမႃးတၢင်းၼႃႈၶိုၼ်းၼႆယူႇ။ ဢီႈ ယႃႇပေၽိုၼ်ႉၵေႃႈယဝ်ႉ။ မၼ်းၽိုၼ်ႉ ဢီႈလဵဝ်ၼႆႉ မၼ်းၽိုၼ်ႉလႆႈ။ ပေႃးယၢင်ႈတၢင်းဢဝ်ၶဝ်ႈမႃးၶိုင်ႈၼိုင်ႈဢွၼ်ႇၼႃႇ ပေႃးမၼ်းၵၢၼ်ႉၼႆ ၵၢၼ်ႉမိူဝ်ႈဝႃးဢေႃႈ။ ၸႂ်ႈၶႃႈ။ မၼ်းၵၢၼ်ႉဢဝ်ဢႃႈ 5 ဝၼ်းမိူဝ်ႈၼႆႉ။ ဝႆႈသႃ ယိၼ်းလီၶႃႈ။ လီ။ ထၢမ်ဝႃႈ ထၢမ်ဝႃႈ ၼင်ႈ ဢဝ် မႄႈၶၢဝ် ပဵၼ်ၼႃႇ။ ဝႆႈသႃ ၸဝ်ႈသြႃႇၶႃႈ။ ၶႃႈၸဵပ်းၵူၺ်း ၸဝ်ႈသြႃႇၶႃႈ။ ၸဵပ်းမႃးၶိုၼ်းၼႃႇၼေႃႈ။ ဢေႃႈ ၸဵပ်းမႃးၶိုၼ်းၼေႃႈ။ မိူဝ်ႈၵႆႈၼႆႉ မၼ်းၸဵပ်းတႄႉတႄႉၼၼ်ႉၼႃႇၶႃႈ ပေႃးဢမ်ႇၶႂ်ႈၶၢမ်ႈလႄႈ ၸဝ်ႈသြႃႇၶႃႈ။ ဢၼ်ၼၼ်ႉၼႃႇ ဢၼ်ၶႂ်ႈၶၢမ်ႈၼၼ်ႉၼႃႇ မၼ်းဢမ်ႇၶၢမ်ႈၵႂႃႇ။ ဢေႃႈၶႃႈ ၽိုၼ်ႉတႄႉၶၢမ်ႈ ၽိုၼ်ႉၵေႃႈ ၸဝ်ႈသြႃႇၶႃႈ ၶၢမ်ႈလႆႈယူႇ။ ဢၼ်ၼၼ်ႉ ၶႂ်ႈၶၢမ်ႈ ၶႂ်ႈၶၢမ်ႈ တီႈတၢႆ တီႈတၢႆၼၼ်ႉ ၼၼ်ႉလူဝ်ႇၶၢမ်ႈမိူဝ်ႈလႂ်။ ဢေႃႈၶႃႈ ဢေႃႈၶႃႈ။ ပေႃးၶၢမ်ႈလႆႈၵေႃႈ ၶႅမ်ႉ။ ဢေႃႈၶႃႈ ဢူတ်းတႄႉဢူတ်းလၢႆယူႇ ယိူၼ်ႉလၢႆယူႇ ၵူၺ်းမၼ်းတုၵ်ႉၶၸႂ်ၵူၺ်း ၸဝ်ႈသြႃႇၶႃႈ။ ၸႂ်ၵေႃႈ မၼ်းပဵၼ်ၶွင်ႁဝ်းၼႃႇ တီႈၶႂ်ႈတုၵ်ႉၶယဝ်ႉ ၸႂ် တူဝ်ၵေႃႈ ဢမ်ႇၸႂ်ႈၶွင်ႁဝ်း ၸႂ်ၵေႃႈ ဢမ်ႇၸႂ်ႈၶွင်ႁဝ်းၼႆႉ။ ဢေႃႈၶႃႈ ဢေႃႈၶႃႈ။ ၵႂႃႇၸဵၼ်းၸႃး ဝူၼ်ႉယၢင်ႇၼမ်။ ဝႆႈသႃႇ ၸဝ်ႈသြႃႇ။ ဢဝ် ဢီးမႄႈ။ ဢီးမႄႈၵေႃႈ ဢီးငုၵ်းဢီးငၵ်းၼႆႉၵႃႈ။ ဢူၵ်းငၵ်းၵေႃႈငၵ်းတႄႉ။ ယၢမ်းၽိုၼ်ႉမိူဝ်ႈတၢင်ႇသုင်ယူႇဝႃႈ ၽိုၼ်ႉၼႆႉ တၢင်ႇယူႇယူႇၵႃႈဢႃႈ တၢင်ႇသုင်ယူႇဢႃႈ။ ဢူဝ်ႈ ၵၢင်ၼႂ်ၼႆႉ ဢဝ်ၶိုၼ်ႈသုင်ယူႇ။ ဢဝ်သႂ်ႇသွပ်ႇဢိတ်းၼိုင်ႈ။ ၵၢင်ၼႂ်ၼႆႉ ဢဝ်ၶိုၼ်ႈသုင်ယူႇ။ ၵၢင်မၼ်း ဢဝ်မၼ်းၶိုၼ်ႈၼႆႉ မၼ်းႁွၼ်ႉ။ မၼ်း ငူးငၢင်းငၢင်းတီႈလူး မၼ်းထိင်းပူမ်လႆႈဢႃႈ။ ၼင်ႇမီးၵူၺ်းပဵၼ်ယူႇၼႆႉ။ လီ မိူၼ်ၵဝ်ႇၵေႃႈယဝ်ႉ။ မႃးတၢင်းၼႆႉၼေႃႈ ၼႆႉမႃးယူႇၼေႃႈ။ တၢင်းၼႆႉမၼ်းပႆႇယူႇတႄႉ ၶဝ်မႃးၵွၼ်ႇ။ ဢီႈၼၢႆးၵေႃႈပဵၼ်ႁိုဝ်ၽွင်ႈ ဢီႈယႃႇ ဢီႈၼၢႆး။ ဢဝ်ၸၢမ်ပၢၵ်ႇၼႆႉၼႃႇ။ ဢေႃႈ ဢီႈၼၢႆးၵေႃႈ တူဝ်ဝၼ်းၼႆႉ ၽိုၼ်ႉၼႆႉ မိူဝ်ႈၼႆႉၼႆႉ သၢမ်ပွၵ်ႈ ၽိုၼ်ႉသေၵမ်း။ ၶႅၼ်းမႃးဢိတ်းၼိုင်ႈၼေႃႈ။ ၵူႈဝၼ်းၼႆႉ ၵႃႈသၢမ်ပွၵ်ႈယဝ်ႉ။ ၵႃႈသၢမ်ပွၵ်ႈၸႃႉ။ သၢမ်ပွၵ်ႈၼႆႉ ႁၼ်လၢတ်ႈဢိတ်းၼိုင်ႈၼေႃႈ မၼ်းၵႄႇၼိုင်ႈၼေႃႈ။ မၼ်းၵႄႇၼိုင်ႈၸႃႉ။ မိူဝ်ႈၼႆႉၼႆႉ ဝိူဝ်ႇၶဝ်ႈသၢမ်ပွၵ်ႈယဝ်ႉၼႆႉ ဢူတ်းဢဝ် လဵဝ်ဝႆႉယူႇ။ ပေႃးမိူဝ်ႈၽုၵ်ႈမိူဝ်ႈႁိုဝ်းမႃးတႄႉ ပေႃးမိူဝ်ႈၽုၵ်ႈမႃးသွင်ပွၵ်ႈ ပေႃးထႅင်ႈပွၵ်ႈမႃးသွင်ပွၵ်ႈ ပေႃးထႅင်ႈပွၵ်ႈမႃးၼိုင်ႈပွၵ်ႈ ထႅင်ႈပွၵ်ႈမႃး မၼ်းၽိုၼ်ႉၼႃႇ ၶႅမ်ႉ။ ဢေႃႈၶႃႈ ဢေႃႈၶႃႈ မိူဝ်ႈၼႆႉၼႆႉ မၼ်းၽိုၼ်ႉတႄႉ မိူဝ်ႈၼႆႉၼႆႉ ဢူတ်းဢဝ်ၵေႃႈ သမ်ႉလဵဝ်ဝႆႉယူႇ မိူဝ်ႈၼႆႉ ယႃႇ မီးသင်။ ဢဝ် ပဵၼ်ႁိုဝ်။ ၵေႃႈ ပေႃးၽိုၼ်ႉၵေႃႈ ၵူၼ်းၸဵပ်းဢိတ်းၼႃႇ ၵူၼ်းမၼ်းၼမ်ဢႃႈ ၵေႃႈဢီႈဢႃႈ ၵေႃႈမၼ်းၸဵပ်းၶိုၼ်ႈတီႈၵေႃႈ လႆႈၽိုၼ်ႉတႄႉ။ ပေႃးမၼ်းပဵၼ်မႃးသမ်ႉ ဢၼတ်ႉတၵေႃႈ မၼ်းပဵၼ်ၸိုင်။ ႁူႉလႄႈ လႆႈၽိုၼ်ႉၼႆႉၵေႃႈ ယဝ်ႉၵူၺ်းၼႆႉ။ မၼ်းၸႂ်ႈ မိူဝ်ႈမၼ်းၸဵပ်း မိူဝ်ႈမၼ်းတႅင်းဝႃႈသမ်ႉ ဝႃႈၸိုင် တႃႇၸဵၼ်းၸႃးၸိုင် ဝူၼ်ႉၸိုင်။ ၵေႃႈဢမ်ႇလႆႈဝႃႈႁိုဝ်ၼႆႉ။ မၼ်းၸႂ်ႈ တူၺ်းၸိူင်ႉၼၼ်တိၵ်းတိၵ်းဢႃႈ ဢမ်ႇဝႃႈသင်ဢႃႈ။ ဢၼတ်ႉတၵေႃႈ ဢမ်ႇဝႃႈ။ ဢမ်ႇဝႃႈၼႆႉ။ လူဝ်ႇလႆႈဝႃႈ ပိူၼ်ႈသွၼ်ၼၼ်ႉၼႆႉ။ ဢေႃႈ ဢမ်ႇဝႃႈလႄႈ။ ပေႃးမၼ်းၸဵပ်းမၼ်းၶိုၼ်ႈမႃး ဢၼ်မၼ်းၸဵပ်းမၼ်းတႅင်းၼႆႉ ဢၼ်မၼ်းသေပိူၼ်ႈၼႆႉ မၼ်းပဵၼ်ထၢတ်ႈလွမ်ၼႆႉ။ ဢေႃႈ တွင်းဝႆႉလူး။ မၼ်းၸႂ်ႈၵဝ် ဢၼတ်ႉတၼႆႉ မၼ်းၸႂ်ႈဝႃႈ တူၺ်း တူၺ်း လႆႈၸဵပ်းမႃးၵေႃႈ ဢီႈသင်ၵေႃႈ ဢမ်ႇဝႃႈၵေႃႈ မၼ်းတေပႆၶၢမ်ႈလႆႈ။ ၵဝ်ၵေႃႈ ၽိုၼ်ႉၼႆႉတိၵ်း ဢဝ်မီးတွင်းဝႆႉ။ ယၢမ်ႈႁဵတ်းတီႈၼႆမႃး မၼ်းယၢမ်ႈႁဵတ်းဢႃႈ။ မႂ်းသိုပ်ႇပွၵ်ႈ။ ပေႃးၸိူင်ႉၼၼ်တႄႉ မၼ်းယၢမ်ႈႁဵတ်းၼႃႇ မၼ်းၶဝ်ႈၸႂ်ငၢႆႈ။ ဢၼ်တီႈဝႃႈ ၵူႈဝၼ်းၵူႈဝၼ်းၼႆႉ ဢၼတ်ႉတ ဢၼတ်ႉတၼႆႉ ၶိုဝ်းႁဝ်းပွင်ႇၸႂ်ၼၼ်ႉၼႃႇ။ ပေႃးမၼ်းၸဵပ်း ၸဵပ်း ၸဵပ်း တႅင်း တႅင်း တႅင်းမႃးၼၼ်ႉ ယႃႇပေလိုမ်း ဢၼတ်ႉတ။ မၼ်းၸႂ်ႈပႆတူၺ်း တူၺ်း ဢႃႇရူမ်ႇ မိူဝ်ႈမၼ်းတေႁၢႆ မိူဝ်ႈၼႆႉ မၼ်းတေႁၢႆ မၼ်းၸဵပ်းမႃး မၼ်းၶၢမ်ႈလႆႈ ပေႃးၽိုၼ်ႉတေသၵ်ႉသႃႇ ပေႃးၽိုၼ်ႉပႆ မၼ်းႁၢႆပႆ သမ်ႉၶိုၼ်းတေငဝ်ႈၶိုၼ်း ၸႂ်ႈ တီႈၵၼ်ၼႃႇ။ ၸႂ်ႈ။ ပေႃးဝႃႈ မၼ်းၶႂ်ႈပဵၼ်ၸိူင်ႉၼၼ်ၼႆ ပေႃးမၼ်းၸဵပ်းမႃးၼႆၵေႃႈ မၼ်းၸင်ႇၸဵၼ်းၸႃးသင် မၼ်းၸင်ႇဝူၼ်ႉသင်ၵေႃႈ ဢၼ်မၼ်းၸဵပ်းမၼ်းတႅင်းၼႆႉ မၼ်းပဵၼ်ထၢတ်ႈလွမ် မၼ်းၸႂ်ႈၵဝ် ဢၼတ်ႉတ မၼ်းၸႂ်ႈဝၢင်းၶပ်းလႆႈ မၼ်းၶႂ်ႈၸဵပ်းၸဵပ်း ၶႂ်ႈသႅပ်ႇသႅပ်ႇ မၼ်းႁွင်ႉၵေႃႈမၼ်းမႃး မၼ်းပွၵ်ႈၶႂ်ႈမၼ်းမႃး မၼ်းသမ်ႉမႃးၼႆႉ မၼ်းၸႂ်ႈၵဝ်လူးၼႆႉ ယႃႇပေတူၺ်းလၢႆလၢႆ။ ပေႃးႁဵတ်းၸိူင်ႉၼႆ မၼ်းတေၵွႆႈၵွႆႈႁၢႆပႆ ႁၢႆပႆ။ တၢင်းဢွတ်းတၢင်းယိူၼ်ႉႁဝ်းၼၼ်ႉၵေႃႈ မၼ်းၵေႃႈတေဢွတ်းပႆ။ ဢၼ်ၼႆႉ မၼ်းမီးတၢင်းဢွတ်းၼၼ်ႉၼႃႇ ပေႃးမၼ်းၸဵပ်း ၸဵပ်း ၸဵပ်း မၼ်းၶၢမ်ႈလႆႈ မူတ်းလႆႈ ၽိုၼ်ႉၼႆႉၵွၼ်ႇၼႃႇ။ ၵူၼ်းလႅမ်ပႆႇလႆႈ ဢဝ်ၽႃႈမႃးသွၼ်ႉ။ သွၼ်ႉၵေႃႈလႆႈယူႇ မၼ်းတေႁဵတ်းႁႂ်ႈႁဝ်းဢႅဝ်းသိုဝ်ႈၼၼ်ႉၼႃႇ။ ၸႂ်ႈၸႂ်ႈ။ ဢၼ်ပိူၼ်ႈသွၼ်ႉၼႆႉၵေႃႈ ပိူၼ်ႈၶႂ်ႈဢႅဝ်းသိုဝ်ႈ ၵေႃႈယင်းၸဵပ်းလိူဝ်သေ ၼင်ႇယူႇယူႇၵၼ်ၼၼ်ႉၼႃႇ ၵေႃႈဢႅဝ်းမၼ်းသိုဝ်ႈ။ ဢၼ်ၼႆႉ ဢဝ်ၼႆႉပႆၽိုၵ်းတူၺ်းလွင်ႈၼိုင်ႈ။ လီဢႃႈ။ လီဢႃႈ။ ပဵၼ်ႁိုဝ်လႃႇ တီႈပူႇၵႅဝ်ႈ။ လူဝ်ႇၶႃႈ တႄႉ ၽွမ်ႉပတ်ႉၼႆႉ ယူႇလႄႈ ၸဵပ်းၼႃႇ။ ဢၼ်တီႈဢၼ် ၸွမ်းဝႃႈ ၸွမ်းလႆႈ ၸိူင်ႉၼႆၼႆႉ မၼ်းလဵဝ် ၸဵပ်းဝႃႈ တီႈၶႃၼႆႉ ပေႃးမၼ်းပဵၼ်ၼႆ မၼ်းလႆႈတႄႉတႄႉ ပဵၼ်သွင်ပွၵ်ႈ။ ဢေႃႈ။ ၽိုၵ်းယႃႇပေပဵၼ်ၼႃႇ ၵမ်းၼႆႉ ပေႃးမၼ်းပဵၼ်ၼႆ တီႈႁူႉရူတ်ႉၶျၢတ်ႈမၼ်းလီဢႃႈ။ ဢူဝ်ႈ ဝႃႈထမ်းၵေႃႈတိုၵ်ႉ ႁဵတ်းႁိုဝ်ၵေႃႈတိုၵ်ႉ မၼ်းၶိုၼ်ႈၼၵ်းလႄႈၸႂ် ၸဵပ်းထိုင်လုၵ်ႈၼႂ်ပုၼ်ႉ။ ပေႃးပဵၼ်ၵေႃႈ မၼ်းၸႂ်လီၼိုင်ႈ ၵေႃႈၸႂ်လီလႄႈ။ သမ်ႉဝူၼ်ႉၸိူင်ႉၼႆ မိူဝ်ႈမၼ်းၸဵပ်း ၸဵပ်းမႃးၼၼ်ႉ ၸဵၼ်ႇၸႃႇၸိူင်ႉၽွင်ႈ။ ၵေႃႈၸဵၼ်ႇၸႃႇ ဢၼ်တၢမ်ၸႂ်ၶႃႈၵူႈ ၵေႃႈတိုၵ်ႉတႄႉ ဝႃႈ ပႃႇယႃႇဝႃႈ ၵေႃႈမိူၼ်ၵဝ်ယူႇတီႈမၼ်းယၢႆႉပႅင်ၵမ်းလဵဝ်။ ဝႃႈၵမ်းလဵဝ်ၼႆႉ မၼ်းတေႁၢႆၵမ်းလဵဝ်ၼႆႉ ဝႃႈပဵၼ် 10 ၶွၵ်ႈ 20 ၶွၵ်ႈၵေႃႈဝႃႈ ၵေႃႈဝႃႈတီႈ ၼမ်ဢဝ် ၼမ်ထႅင်ႈ ၼမ်ဢဝ် ၼမ်ထႅင်ႈ။ မၼ်းလိူဝ်ၸႂ်တႄႉတႄႉၵေႃႈ ၵေႃႈလႆႈၽိုၼ်ႉၼႃႇၶႃႈ။ ပေႃးဝႃႈမၼ်းပႆႇၸွမ်း မၼ်းပွင်ႇၵေႃႈ ပွၵ်ႈမႃးၶိုၼ်းၼႃႇ ၸႂ်ႁဝ်းၼၼ်ႉၼႃႇ။ ပေႃးမၼ်းၸဵပ်းမႃး ႁဝ်းတီႈ မၼ်းတီႈတိုတ်ႉႁဝ်းပႆၸွမ်းမၼ်းၼေႃႈ။ ပေႃးၸဵပ်းၶိုၼ်ႈမႃးၼႆႉ ဢလူဝ်း ႁွၼ်ႉၵေႃႈႁွၼ်ႉ မႆႈၵေႃႈမႆႈ ႁိူဝ်ႈပႆယွႆႉ။ ဢၼ်မႆႈဢၼ်ႁွၼ်ႉၵေႃႈ ပဵၼ်ထၢတ်ႈၾႆးၵၼ်ၼႃႇ။ လႄႈၵေႃႈ ပေႃးဢူတ်းဢူတ်း ၾႆးၸႂ်ယဵၼ်လူင်း ယဵၼ်လူင်းၵေႃႈ ၽယႃးယၢမ်းဝႃႈၵေႃႈ မၼ်းႁၢႆၵေႃႈလႆႈပဵၼ်ၼႃႇ။ မိူဝ်ႈသိုဝ်ႈၼႆႉ သၢမ်ပွၵ်ႈ လဵဝ်သွင်ပွၵ်ႈဝႆႉၵေႃႈ။ ၵေႃႈၶႅၼ်းမႃးလူး။ မိူဝ်ႈၽုၵ်ႈမႃးၵေႃႈ ၼိုင်ႈပွၵ်ႈၼၼ်ႉၼႃႇ။ မိူဝ်ႈႁိုဝ်းမႃးၵေႃႈ ဢမ်ႇၽိုၼ်ႉၼၼ်ႉၼႃႇ။ သိုဝ်ႈၼႆႉ ဢမ်ႇႁူႉ ၸဵပ်းတႄႉ ပိၼ်ႇၵႃႈတၢင်းၼႆႉ။ ယႃႇပေၽိုၼ်ႉၼၼ်ႉၼႃႇ ပေႃးဢမ်ႇၽိုၼ်ႉၼႆ ၶႅမ်ႉၼႃႇ။ ႁဝ်းဢမ်ႇသုမ်းၼၼ်ႉၼႃႇ ပေႃးဢမ်ႇၽိုၼ်ႉၵေႃႈ ပေႃးၽိုၼ်ႉၵေႃႈ သုမ်းၼၼ်ႉၼႃႇ။ တင်ႈၸႂ်ၽယၢမ်း။ ၽယၢမ်းႁႂ်ႈလႆႈဢႃႈ။ ၽယၢမ်းႁႂ်ႈလႆႈ။ ၼႆႉၵေႃႈယႃႇၶႃႈ။ ဢေႃႈ။ မႄႈလူး ပဵၼ်ၸိူင်ႉႁိုဝ်ၽွင်ႈ။ ဝႆႈသႃၶႃႈ။ ၸဵပ်းၵေႃႈၸဵပ်းယူႇၶႃႈ။ ဢၼ်ၽိုၼ်ႉတႄႉ ဢမ်ႇလႆႈၽိုၼ်ႉဢေႇၵမ်းၶႃႈ။ ဢေႃႈ။ တင်ႈတႄႇမိူဝ်ႈမႃး ၵေႃႈၸဵပ်းႁၢႆ ၸဵပ်းႁၢႆ မိူဝ်ႈၼႆႉတႄႉ ၶိုၼ်ႈသုင်ၼိတ်ႉၼိုင်ႈ။ ၶႅၼ်းမႃးယူႇၶႃႈ။ ဢေႃႈ။ မႄႈဢၢႆႈလူး ပဵၼ်ႁိုဝ်ၽွင်ႈ။ ဝႆႈသႃၶႃႈ။ လီမႃးယူႇၶႃႈ။ ဢေႃႈ။ တၢင်ႇၼႆႉၵေႃႈ ၶွၼ်သႂ်ႇ တၢင်ႇၶွၼ်ၵႃၵေႃႈလႆႈ ၶွၼ်ၵႃ တၢင်ႇၶွၼ်သႂ်ႇၵေႃႈလႆႈ။ ပဵၼ် မိူဝ်ႈမႃးၼႆႉ ၸဵပ်း ၸဵပ်း 2 ဝၼ်းၼႆႉ ၶိုၼ်းဢူၼ်ႇၶႃႈ။ မိူဝ်ႈၼႆႉၵေႃႈ တၢင်ႇသုင်ထႅင်ႈဢိတ်း။ မၼ်းၵွႆးၵွႆး သုင်ၶိုၼ်ႈ သုင်ၶိုၼ်ႈ။ ဢေႃႈ ပေႃးမၼ်းၸဵပ်းမႃး။ ဢေႃႈၶႃႈ။ ႁဝ်းလူၵ်ႉၶိုၼ်ႈ မၼ်းၸဵပ်းၵူၺ်းလူး။ ၶႃႈ။ မိူၼ်ႁဝ်းသုမ်ၾႆးၼႃႇ ပေႃးၾႆးမၼ်းလုၵ်ႉၵေႃႈ သူၼ်းႁႂ်ႈမၼ်းလုၵ်ႉႁႅင်းဢိတ်းၼိုင်ႈၼႃႇ။ ၶႃႈ။ မၼ်းတေၵႂႃႇဝႆးၼိုင်ႈၼေႃႈ။ ပဵၼ်ဢႃႈ ၽိုၼ်ႉၵေႃႈ ၽိုၼ်ႉဢဝ်လူင်းၵၼ်။ ပေႃးႁူႉလၢႆးမၼ်းၵေႃႈယဝ်ႉ။ ဢေႃႈၶႃႈ။ မႄႈၵဵင်ႇၼေႃႈ ပဵၼ်ႁိုဝ်ၽွင်ႈ။ တၢင်းလင် တၢင်းလင် ပဵၼ်ႁိုဝ်ၽွင်ႈ မႄႈၵဵင်ႇ။ ဝႆႈသႃၶႃႈ။ ဢၼ်ၸဵပ်းၵေႃႈၸဵပ်းယူႇ ဢူတ်းၵေႃႈဢူတ်းလႆႈယူႇၼၼ်ႉၼႃႇ။ ၵေႃႈဢၼ်ၸဵပ်းၼၼ်ႉၵေႃႈ တူၺ်း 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 မၼ်းၶိုၼ်း မၼ်းမႃးလေႃးလေးၵၼ် မၼ်းမီးတိင်ႇၼႆႉ။ ဢၼ်ၸဵပ်းၼႆႉ မၼ်းမႃးလေႃးလေးၵၼ်။ ၸိုဝ်ႈၵေႃႈ ၸဵပ်းၼႆႉ မီးတိင်ႇၼႆႉ မၼ်းမႃးထိုင်ၸႂ်ၼၼ်ႉ။ ဢေႃႈ ဢၼ်လႂ်မၼ်းႁႅင်းဢဝ်ၼၼ်ႉၼႃႇ။ ဢေႃႈ မၼ်းမႃးထိုင်ၸႂ်ၼၼ်ႉၼႃႇ။ ၸဵပ်းၼႆႉ မၼ်းၸဵပ်း မၼ်းမီးပွတ်းၵႃႈၸိူင်ႉၼႆ။ ဢေႃႈ ပေႃးၸိူင်ႉၼႆတႄႉ ႁႅင်းၸဵပ်းမၼ်း ပေႃးႁႂ်ႈပေႃး မၼ်းတေႁႃလၢႆး ႁႂ်ႈမၼ်းၸဵပ်းလိူဝ်ၼၼ်ႉၼႃႇ။ မၼ်းၶႂ်ႈလိုၼ်းဢဝ်ၼၼ်ႉ မိူၼ်ႁဝ်းယၢင်ႈတၢင်း မၼ်းမိုတ်ႈဢဝ်လူး မၼ်းၵိူၺ်းဢဝ်လူး။ ၸဵပ်း ၸဵပ်းၵေႃႈ မၼ်းမီးတိင်ႇၼႆႉ မၼ်းမီးတိင်ႇၼႆႉ မၼ်းထိုင်ၸႂ်။ ၶႃၵေႃႈ မိူၼ်တၢင်းၼႆႉ ၶႃၵေႃႈၸဵပ်း ၶႃၵေႃႈမီးၼႆႉ သူပ်းယမ်ႉပႆႇလၢၼ်ႇဝၢင်း မၼ်းပေႃးမႃးတွၼ်ႈႁူဝ်ၸႂ်ဢဝ်ၸိူင်ႉၼႆ။ ဢၼ်ၵဝ်ႇၼႆႉ မၼ်းႁၢႆဢႃႈဢိတ်းၼႃႇ။ မၼ်းလူဝ်ႇတၢင်ႇသုင်ဢိတ်းၼိုင်ႈ။ သင်လူး။ ဢဝ်ၶိုၼ်ႈသုင်ဢိတ်းၼိုင်ႈ။ ၶိုဝ်းမၼ်းမႃးဝႆးၼိုင်ႈ။ ပေႃးတၢင်ႇတႅမ်ႇၼႆႉ မၼ်းၼၢၼ်းမႃး။ ၸဵပ်းလိူဝ်ႁႅင်းၼေႃႈ။ ၵေႃႈၶႂ်ႈႁႂ်ႈမၼ်းလိူဝ်ႁႅင်းၼၼ်ႉၼႃႇ။ ၶႃႈလီၵႃႈလွႆးလွႆး။ ၵွႆးၶိုၼ်ႈႁႃလွႆးလွႆးဢႃႈ။ ၶႂ်ႈဢဝ်ႁႅင်းႁဝ်းဝႃႈၼၼ်ႉၼႃႇၼေႃႈ။ ယႃႇပေထွႆၼၼ်ႉၼႃႇ ၵွႆးၵွႆးၶိုၼ်ႈၼႃႇ။ ၶႃႈ ၶႃႈ။ ၶိုၼ်ႈလႆႈပေႃးဢိတ်းၵေႃႈၶိုၼ်ႈ ၶိုၼ်ႈ ၶိုၼ်ႈ။ ၶႃႈ မီးၵၼ်လီၶႃႈ။ ပဵၼ်ႁိုဝ်ၽွင်ႈ။ ဢေႃႈ ၶႃႈ မိူဝ်ႈဝၼ်းၼၼ်ႉ တၢင်းတေႃႇ ၵေႃႈၽိုၼ်ႉလၢႆပွၵ်ႈယူႇ။ ဢေႃႈ တႄႇတၢင်းလင်ၼႆႉၵေႃႈ ၽိုၼ်ႉသွင်ပွၵ်ႈ သၢမ်ပွၵ်ႈ။ ဢေႃႈ ဢၼ်ၼႆႉ ပဵၼ်ၶေႃႈၶဝ်ႈသိူမ်ဢႃႈ ၶႃၸဵပ်းဝႆႉလႄႈ ယင်းဝႃႈ မိူဝ်ႈလီမႃးလုၵ်ႈ ယင်းဝႃႈ မႄႈလီၼင်ႈလႆႈဝႃႈ ဝႃႈၵေႃႈလွင်းတူၺ်းၵၼ် ပေႃးလႆႈၵေႃႈလႆႈ ပေႃးဢမ်ႇလႆႈၵေႃႈ ဝႃႈၵၼ်ၼႆႉ မိူဝ်ႈမၼ်းၼင်ႈမႂ်ႇမႂ်ႇၼႆႉ မိူၼ်မႄႈႁဝ်းၼႆႉ ၶႃႈ ပေႃးပႆတၢင်းတီႈၼႆႈ ပေႃးလႆႈဢဝ်ၶႃလၢၵ်ႈဢႃႈ ဢဝ်မိုဝ်းယပ်ႉတီႈၼႆႈလၢၵ်ႈၵႂႃႇ မၼ်းၼင်ႈတႃႇလႃႇႁၢႆဢႃႈ။ ဢူတ်းဢႅတ်ႇ ဢူတ်းဢႅတ်ႇၵေႃႈ တေႃႈလဵဝ် သွင်ပွၵ်ႈသၢမ်ပွၵ်ႈၵေႃႈ ၽိုၼ်ႉယူႇ။ ၽယၢမ်းၶႃႈ။ လီဢႃႈ ႁဵတ်းတြႃးယဝ်ႉ မၼ်းတိုၼ်းလီတိၵ်းတိၵ်းဢႃႈ။ ပဵၼ်ႁိုဝ်ၶႃႈ ၽွင်ႈမႄႈသႅင်။ ဝႆႈသႃၸဝ်ႈၶူးၶႃႈ။ ဢေႃႈၶႃႈ တပႄး ပေႃးၼင်ႈၼႆ မိူဝ်ႈပၢႆးၼႂ်ၼႆႉ ပေႃးမွင်းၸဝ်ႈႁေႃးၵေႃႈ ဝေႇတၼႃႇၼႆႉ မၼ်းၶိုၼ်ႈမႃးႁႅင်းၶႃႈ။ ဢေႃႈ ၶႃႈၵေႃႈ တွင်းပၼ် တူၺ်းပၼ် မိူၼ်ဝႃႈ မၼ်းၸႂ်ၸဵပ်းၼႆႉ မီးၵဝ်ၼၼ်ႉ မၼ်းပဵၼ်ဢၼတ်ႉတၼႆ ၶႃႈၵေႃႈ တတ်းပၼ် တွင်းပၼ်ၸိူင်ႉၼႆၶႃႈ။ ဢေႃႈ ယဝ်ႉထိုင်ဝၼ်းထူၼ်ႈသွင် ထူၼ်ႈသၢမ် မၼ်းၼႆႉ မၼ်းၸဵပ်းႁႅင်းၼႃႇၶႃႈ။ ၸဵပ်းႁႅင်း ႁိူဝ်ႇၵေႃႈတႅၵ်ႇပဵၼ် မၼ်းၸိူဝ်း မၼ်းၶႂ်ႈၽိုၼ်ႉၶႃႈ။ ဢေႃႈ လႆႈၽိုၼ်ႉပၼ်မၼ်းဢိတ်းၶႃႈ။ ဢေႃႈ မိူဝ်ႈၼႆႉတႄႉ ဢမ်ႇလႆႈၽိုၼ်ႉယဝ်ႉၶႃႈ။ ပေႃးပွတ်းၼႆႉၼႆႉ ဢမ်ႇလႆႈၽိုၼ်ႉၶႃႈ။ ဢၼ်မၼ်းၶႂ်ႈၽိုၼ်ႉၼႆႉ ၼိုင်ႈ မိတ်ႉသႃႇတိတ်ႉထိ။ ဢေႃႈၶႃႈ။ သွင် မိတ်ႉသႃႇသင်ႇၵပ်ႉပ။ ၶႃႈ။ မိတ်ႉသႃႇတိတ်ႉထိ ႁၼ်ၽိတ်း။ ဢေႃႈ မိတ်ႉသႃႇသင်ႇၵပ်ႉပ ဝူၼ်ႉၽိတ်းၼၼ်ႉ။ ၶႃႈ။ ႁၼ်ၽိတ်း ႁၼ်သင်ဢႃႈ ၶႃ။ ဢေႃႈ ၶႃႈ။ ၶႃၶိုၼ်ႈ။ ဢေႃႈ ၶႃႈ။ ၶိုၼ်ႈတိၵ်းတိၵ်း ၶႃၶိုၼ်ႈ။ ပေႃးႁဵတ်းၵႂႃႇႁဵတ်းမႃးယဝ်ႉၼႆၵေႃႈ တၢင်းဝူၼ်ႉၽိတ်းၼၼ်ႉၵေႃႈ ၽိုၼ်ႉလႄႈ။ ဢေႃႈ ၶႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉ ယိူၼ်ႉလႆႈယဝ်ႉၶႃႈ။ ႁဝ်းလူဝ်ႇပေႉ ဢၼ်ႁၼ်ၽိတ်း ဢေႃႈ ၶႃႈ လႄႈဝူၼ်ႉၽိတ်းၼႆႉ ပေႃးႁဝ်းပေႉၼႆလႄႈၵေႃႈ ၶႅမ်ႉဢႃႈ။ ၶႃႈ။ မၼ်းဢွၼ်ႁဝ်းႁၼ်ၽိတ်းဝူၼ်ႉၽိတ်းတိၵ်းတိၵ်း ဢၼ် ဢေႃႈ ၶႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ။ ဢေႃႈ ၵမ်းၼႆႉ ၶႃႈၵေႃႈၼိုၵ်ႉၼႂ်းၸႂ်ဝႃႈ ပေႃးႁဝ်းဢမ်ႇႁဵတ်းႁင်းၵူၺ်းၼႆ ၽႂ်ဢမ်ႇႁဵတ်းပၼ်ႁဝ်းၼႆ မၼ်းၵေႃႈယိူၼ်ႉလႆႈၵႃႈၶႃႈ။ မၼ်းၵေႃႈယွမ်းၵႂႃႇ ၸဵပ်းႁႅင်းၼႃႇ ႁိုဝ်ၵေႃႈ ၸီႇၵေႃႈတႅၵ်ႇၵေႃႈ မၼ်းၵေႃႈယွမ်းလူင်းၵႂႃႇ မၼ်းၵေႃႈၸဵပ်းပဵၼ်တီႈပဵၼ်တီႈၵူၺ်းၶႃႈ။ ယဝ်ႉၸွမ်းၼႃႈၸိူင်ႉၼႆၵေႃႈ မၼ်းတေသႅပ်ႇသိတ်းသိတ်းသွတ်းသွတ်းၸိူင်ႉၼႆၶႃႈ။ မၼ်းပဵၼ်ထၢတ်ႈလူမ်းထၢတ်ႈၾႆးႁဵတ်းၵၢၼ်ၼႃႇ။ ဢေႃႈ ၶႃႈ။ ပေႃးၵေႃႈလဵၼ်ႈလႄႇၸွမ်းတူဝ်ႁဝ်းၸိူင်ႉၼႆ ဢေႃႈ တႆႇ ၶႃႈ တိၵ်းတိၵ်းလွၵ်းလွၵ်းၸိူင်ႉၼၼ် မၼ်းပဵၼ် ၶႃႈ ထၢတ်ႈလူမ်းႁဵတ်းၵၢၼ်။ ယဝ်ႉမိူဝ်ႈၼႆႉ မၼ်းယဵၼ်ဝႆႉ မၼ်းလီၼင်ႈဝႆႉၼႆ တီႈႁူဝ်ၼႆႉ မၼ်းၶၢတ်ႇၵႃႈထိုၵ်ႉဢဝ်ၸိူင်ႉၼႆၶႃႈ။ တီႈၸိၵ်းႁူဝ်ၼႆႉၶႃႈ။ သမ်ႉပဵၼ်ၸိူင်ႉႁိုဝ်။ ဢေႃႈ ၶႃႈၵေႃႈသိုပ်ႇတူၺ်း ဢၼ် ပေႃးဝေႇတၼႃႇတီႈ ပေႃးမၼ်းၶၢတ်ႇပိုတ်းၵေႃႈၼႆ မၼ်းသမ်ႉၵႂႃႇတီႈမႂ်ႇထႅင်ႈၸိူင်ႉၼႆ မၼ်းၶၢႆႉၵႂႃႇတီႈမႂ်ႇထႅင်ႈၸိူင်ႉၼႆ။ မၼ်းပေႃႇထႅင်ႈဢေႃႈၶႃႈ။ ဢေႃႈ မႃးထႅင်ႈဢေႃႈၶႃႈ။ ဢမ်ႇၸႂ်ႈ ပေႃးမၼ်းၶၢတ်ႇပိုတ်းၵေႃႈ ဢၼ်ၸဵပ်းၵႅၼ်ႇၼႆႉ မၼ်းပေႃႇတီႈလႂ်ထႅင်ႈ။ ဢေႃႈ မၼ်းမီးတီႈဢၼ် တီႈၵဝ်ႉၶႃၶႃႈ။ ဢေႃႈ မၼ်း ပိူၼ်ႈႁွင်ႉဝႃႈ မၼ်းပဵၼ်ဝေႇတၼႃႇ ဢီႈတေႃႈဢွတ်း မၼ်းလူႉၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ မီးၵႃႈၼႆႉၶႃႈ။ မၼ်းပဵၼ်လူႉ မၼ်းသိုပ်ႇလူႉၼၼ်ႉ။ ဢေႃႈၶႃႈ မီးၵႃႈၼႆႉၶႃႈ။ ဢေႃႈ လီ။ ပဵၼ်ႁိုဝ်မႄႈၼေႃႈ။ ဝႆႈသႃၸဝ်ႈသြႃႇႁဝ်းၶႃႈ။ ဢေႃႈ ၶႃႈတပႄးတႄႉ ၼင်ႈၵေႃႈၸဵပ်းယူႇ တႄႇဝႃႈ ၶႃႈတပႄး မၢတ်ႈပၼ်တွင်းပၼ် ဢၼ်ဝႃႈပဵၼ်တူဝ်ႁဝ်း ပဵၼ်ဢၼတ်ႉတၼႆ ၶႃႈၵေႃႈတူၺ်းၵႂႃႇၸိူင်ႉၼၼ်တိၵ်းတိၵ်းၶႃႈဢေႃႈ။ ဢေႃႈ မီးမိူဝ်ႈသိုၼ်း ၶႃႈတပႄးၵေႃႈ ၶႂ်ႈဢဝ်ၶႃမႃးတၢင်ႇၵၼ်ၼႆ ၶႃႈတပႄးတၢင်ႇတူၺ်းၼႆ ၸဝ်ႈသြႃႇႁဝ်းႁေႃးဝႆႉ ဢမ်ႇတၼ်းယဝ်ႉ ၶႃႈတပႄးမၼ်းၸဵပ်းလိူဝ်ႁႅင်းၼႃႇ ၼမ်ႉတႃပေႃးၶႂ်ႈတူၵ်းဢႃႈ ၶႃႈတပႄးၵေႃႈ လႆႈဢဝ်လူင်းၵႂႃႇၶႃႈဢေႃႈ။ တႄႇဝႃႈ မီးဝၼ်းၼၼ်ႉၵူၺ်းၶႃႈ ဢၼ်လိူဝ်ႁႅင်းၼႆႉ တႄႇဝႃႈ ယိူၼ်ႉလႆႈၵူႈဝၼ်းယူႇၶႃႈ။ ယင်းဢမ်ႇၽိုၼ်ႉ ယင်းမိူဝ်ႈလဵဝ်။ ဢေႃႈ ဢမ်ႇၽိုၼ်ႉၶႃႈ ၽိုၼ်ႉဝၼ်းလဵဝ်ၵူၺ်းၶႃႈ။ ယႂ်ႇယႂ်ႇမၼ်းတႄႉ ႁဝ်းဢမ်ႇမႅတ်ႈၵေႃႈ ယႃႇပေသုမ်းၼၼ်ႉၼႃႇၼေႃႈ။ ဢေႃႈၶႃႈ ၶႃႈတပႄး ၶႂ်ႈယၢမ်ႈတၢင်ႇတူၺ်းၼႆၶႃႈ ၵႃႈလႄႈ မႃးတၢင်ႇတူၺ်းဢမ်ႇလႆႈၶႃႈ။ လိူဝ်ၼၼ်ႉတႄႉၵေႃႈ ဢမ်ႇလႆႈၽိုၼ်ႉသေဝၼ်းၶႃႈ။ ၸၢမ်းတူၺ်း ပေႃးဢမ်ႇၸၢမ်း ဢေႃႈၶႃႈ ၸႂ်ႈၶႃႈ ဢေႃႈ ၸၢမ်းတူၺ်း ပေႃးမိူဝ်းႁိူၼ်းၵွၼ်ႇ ၸႂ်ၶႂ်ႈၽၼ် ၶႂ်ႈၸၢမ်းတူၺ်းထႅင်ႈၶႃႈ။ မၼ်းလူဝ်ႇၽိုၼ်ႉတူၺ်း မိူဝ်ႈ လႆႈမႃးၼင်ႈတီႈၸဝ်ႈသြႃႇႁဝ်းၵေႃႈ လႆႈတူၺ်း မိူဝ်ႈပဵၼ်ၶူဝ်ႇဝိတ်ႉၼႆႉ တိုၼ်း ပေႃးသၢမ်ႁေၼႆႉ ဢဝ်ၽုၺ်ႇၶူၺ်ႇၸဝ်ႈႁဝ်းႁေၼႆႉ လႆႈႁဵတ်းတူၺ်းယူႇၶႃႈဢေႃႈ။ ဢေႃႈ လႆႈထွမ်ႇလႆႈယိၼ်း တႄႇဝႃႈ ဢမ်ႇလႆႈႁၼ်ၵၼ်ၶႃႈ။ ဢေႃႈ လႆႈႁဵတ်းတူၺ်းၶႃႈဢေႃႈ။ မိူဝ်ႈပဵၼ်ၶူဝ်ႇဝိတ်ႉၼႆႉၵေႃႈ ၼင်ႈတူၺ်း တင်းသွင်ၵေႃႉၽူဝ်မေးၵေႃႈ ပေႃးၵိၼ်ၶဝ်ႈၵေႃႈ မိူဝ်းၼင်ႈႁေ မၢင်ပွၵ်ႈၵေႃႈလႆႈ 2 ၼႃႇရီႇ မၢင်ပွၵ်ႈၵေႃႈလႆႈ 3 ၼႃႇရီႇ ၼႆႉၵေႃႈလႆႈ မၢင်ဝၼ်းၵေႃႈလႆႈၽိုၼ်ႉ မၢင်ဝၼ်းၵေႃႈဢမ်ႇလႆႈၽိုၼ်ႉၼႆၶႃႈ ၵဝ်ၶႃႈ။ ၶႅမ်ႉဢေႃႈ ဢေႃႈ ၶႃႈ မီးၵၼ်ၼႆၶႃႈ။ ဢေႃႈ။ ဢၢႆႈတူင်ႉ မႄႈဢွၵ်ႇလူင် ႁဝ်းမႄႈဢွၵ်ႇလူင်ဢႃႈ။ မႄႈဢွၵ်ႇလူင်ၵေႃႈ မႃးၶိုၼ်ႈတဵၼ်းတၢၼ်းၵၼ်လူးၵွၼ်ႇ။ ပဵၼ်ႁိုဝ်လႃႇ မႄႈဢွၵ်ႇလွတ်ႈလူး။ ဝႆႈသႃၶႃႈ။ ဢေႃႈ ပေႃးၶႃႈၼင်ႈၼႆႉ ပေႃးဝႃႈ မွၵ်ႈၶၢႆးၼႃႇလီႇ ၸိူင်ႉၼႆၼႆႉၵေႃႈ ဢသင်မိူၼ်မၼ်း တၢင်းၼႃႈၽၢၵ်ႇ ဢသင်ၸိူင်ႉၼႆ မၼ်းၵေႃႈ တူင်ႉယိပ်းယိပ်းယပ်းယပ်း ၽႅဝ်တီႈၼႃႈ မိူၼ်မူတ်ႉမိူၼ်မႅင်းၸိူင်ႉၼႆၼႃႇ။ ၵမ်းမႃး ပေႃးၽႅဝ် မွၵ်ႈၵႃႈၸမ် ထိုင်မွၵ်ႈၼႃႇလီႇၸိူင်ႉၼႆၼႆႉ ဢလူဝ်း ၵဝ်ႈဢၼ်ၶႃလူင်လႄႈ တိုၼ်းမၢၵ်ႇၵဝ်ႈၸိူင်ႉၼႆၼႆႉ ဢလူဝ်း မၼ်းၼဵတ်း မၼ်းၸဵပ်း မၼ်းၶႅင်ၼႃႇ။ ဢေႃႈ ၶႅင်ဢႃႈ မၢင်ပွၵ်ႈၵေႃႈ ယိူၼ်ႉ ယိူၼ်ႉလႆႈၵေႃႈ ပူၼ်ႉမၼ်း၊ မၢင်ပွၵ်ႈၵေႃႈ သမ်ႉယိူၼ်ႉ ယိူၼ်ႉလႆႈဢႃႈ မၼ်းတေပုတ်းတေၶၢတ်ႇဢႃႈ ၵေႃႈသမ်ႉ ၵေႃႈလႆႈၽိုၼ်ႉပၼ်မၼ်းၽွင်ႈၶႃႈ။ မၼ်းၸဵပ်းၼႆႉ မၼ်းၸဵပ်းတီႈၶႃလူင်လႄႈ တိုၼ်းမၢၵ်ႇၵဝ်ႈ ၸိူင်ႉၼႆၵေႃႈၶႃႈ။ ပေႃးဝႃႈမၢတ်ႈတွင်း ဢေႃႈ ဢၼ်ၸဵပ်း ဢၼ်ၶိုၼ် ဢၼ်ၼဵတ်း ဢၼ်သၢၼ် ဢၼ်လႅၵ်ႈ ဢၼ်လၢႆႈၼႆႉ မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတၵူၺ်း ၵေႃႈမၢတ်ႈတွင်းမၼ်းယူႇ။ မၢင်ပွၵ်ႈၵေႃႈ ၶိုၼ်းဢဝ်သင်ဝဝ်ပဵၼ်ၵမ်း၊ မၢင်ပွၵ်ႈ ပေႃးၼင်ႈၼင်ႈၵေႃႈ ဢဝ်သင်မိူၼ်မၼ်းတေမေႃဝဝ် မေႃသင်ၵေႃႈသမ်ႉ ၸဵပ်း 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 ဢသင်တေပေႃးဢူတ်းဢမ်ႇလႆႈ မၼ်းပဵၼ်ၸိူင်ႉၼႆၶႃႈ။ မိူဝ်ႈလဵဝ်ယင်းဢမ်ႇမီးဢႃႈ မိူဝ်ႈ မိူဝ်ႈလဵဝ်တႄႉဢမ်ႇမီးၶႃႈ။ မၼ်းပဵၼ်ၼၼ်လႃႈၼေႃႈ။ ပေႃးမၼ်းမီးတႄႉၼႆ မိူဝ်ႈလဵဝ်ၵေႃႈလူဝ်ႇၸဵပ်းဢႃႈ။ ၸႂ်ႈၶႃႈ။ မၼ်းယွၵ်ႇႁဝ်းၵႃႈၼၼ်ႉၼႃႇ။ ၸႂ်ႈၶႃႈ။ တြႃးၼႆႉပဵၼ်ၸိူင်ႉၼၼ်ၼႃႇ။ ႁဝ်းၼင်ႈ ႁဝ်းႁွင်ႉမၼ်းၼႃႇ။ ပေႃးႁဝ်းႁွင်ႉမၼ်း မၼ်းမႃးဢေႃႈၼႃႇ။ ဢေႇႁိပသ်သိၵေႃးၼႆႉ ၵဝ်မႃးယဝ်ႉ မႃးတူၺ်းၵဝ်လႄႈ။ မိူၼ်ႁဝ်းႁွင်ႉမၼ်းၼၼ်ႉ ႁဝ်းၼင်ႈၼၼ်ႉ ပေႃးႁဝ်းၶၢမ်ႇမၼ်းလႆႈၼႆၵေႃႈ မၼ်းၵေႃႈၵႂႃႇလႆႈယူႇတီႈ ၽိုၵ်းၵႂႃႇလွႆးလွႆး။ ပေႃးႁူႉလၢႆး မၼ်းၵေႃႈၵႂႃႇလႆႈယူႇတီႈ။ ၶႃႈ ၽိုၵ်းၵႂႃႇလွႆးလွႆး။ ပေႃးဝႃႈမၼ်းတၢင်းၵႆႉၵႂႃႇၼင်ႈတၢင်ႇတီႈ သမ်ႉၼင်ႈ 1 ၼႃႇရီႇလူး မၼ်းၵေႃႈပေႃးတီႈမိူၼ်ဢသင် ပုၼ်ႈငၢႆႈဢိတ်းၼိုင်ႈ။ မိူဝ်ႈလႂ်သမ်ႉပတ်း 2 ၼႃႇရီႇၼႆႉ မၼ်းၵေႃႈ မၼ်းပဵၼ်ၸႂ်ႁဝ်းၵူၺ်း၊ ပဵၼ်ၸႂ်ႁဝ်းၵူၺ်း၊ ပဵၼ်ၸႂ်ႁဝ်းၵူၺ်း။ ပဵၼ်ၸႂ်ဢႃႈ မၼ်းပေႃးလႆႈလီတိူဝ်ႉၼၼ်ႉၼႃႇ မၼ်းၵေႃႈ မႃးၶႃႈၶိုၼ်ႈတဵၼ်းတၢၼ်းပွၵ်ႈထီႉၼိုင်ႈၵူၺ်းလူး။ ပေႃးမွၵ်ႈၵႃႈႁိုင်ႁိုင်မႃးၵေႃႈ ၵွႆးၵွႆးႁႃ ၵွႆးၵွႆးၼေႃႈ။ ၵွႆးၵွႆးႁႃ ၵွႆးၵွႆးၶႃႈ ၵွႆးၵွႆးႁႃ ႁႂ်ႈမၼ်းယႃႇပေသုမ်းၼၼ်ႉၼႃႇၼေႃႈ။ ၶႃႈ ၶႃႈ။ လီဢႃႈ။ မႄႈဢွၵ်ႇဝႃႈပဵၼ်ႁိုဝ် မႄႈဢွၵ်ႇ ၼၢင်းလူင်ဢႃႈၼေႃႈ။ ၼၢင်းယင်းၵေႃႈ လူင်သႅင် လူင်သႅင် ပဵၼ်ႁိုဝ်လႃႇ။ ၵေႃႈလႆႈၶႅၼ်းမႃးလိူဝ်မိူဝ်ႈဝၼ်းၼႃႇ ပၼ်ၼိုင်ႈယူႇ။ ဢေႃႈ တႄႇဝႃႈ တေမီးပိဝ် ၸႂ်ပိဝ်ၸိူင်ႉၼႆၼႆႉ ၶႂ်ႈႁူႉ။ ၸႂ်ပိဝ်။ မၼ်းတေမီးပဵၼ်ၵမ်းၸိူင်ႉၼႆ မၼ်းၸႂ်ပိဝ်ၸိူင်ႉၼႆ။ ပေႃးဝႃႈမၼ်းၸဵပ်းတႄႉတႄႉၼႆၼႆႉ ၸႂ်မၼ်းပိဝ်။ ပေႃးမၼ်းၸဵပ်းဢိတ်းၸဵပ်းဢွၼ်ႇၼႆႉ မၼ်းတိုၼ်းပိဝ်ဢႃႈ ပဵၼ်ထုင်းၸၢမ်ႇမၼ်းဢၼ်ၼၼ်ႉ။ ပဵၼ်ထုင်းၸၢမ်ႇမၼ်းဢႃႈ။ ပေႃးဝႃႈမၼ်းၸႂ်ပိဝ်ပူၼ်ႉတီႈပူၼ်ႉတၢင်းၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၵေႃႈ ဝူၼ်ႉလွင်ႈၸႂ်ၼႃႇ။ ၸႂ်ၼႆႉမၼ်းသမ်ႉပိဝ်လွင်ႈသင် ႁဝ်းၵေႃႈလူဝ်ႇလႆႈႁူႉႁၼ်တၼ်းၸွမ်းမၼ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ၸႂ်ပိဝ်လႄႈမၼ်းပဵၼ်တြႃး ဢမ်ႇၸႂ်ႈ။ ၸႂ်ပိဝ်ၵေႃႈပဵၼ်တြႃး။ ယႃႇပေမိူၼ် မၼ်းမႃးတီႈတူဝ်ၵေႃႈ မၼ်းတေငၢႆႈ။ ၸွင်ႇဝႃႈ ဢၼ်ႁဝ်းလၢႆးႁဝ်းႁဵတ်းၼၼ်ႉ ပေႃးမၼ်းၸဵပ်းမႃးယဝ်ႉၼႆ မၼ်းလႆႈသုၵ်ႉသၵ်ႉ။ ႁဝ်းလူဝ်ႇပေႉၸဵပ်း ႁဝ်းလူဝ်ႇယိူၼ်ႉၸဵပ်းလႆႈၵူၺ်း။ မၼ်းလူဝ်ႇၵႂႃႇၸွမ်းၸႂ် မၼ်းလူဝ်ႇၵႂႃႇဝူၺ်ႇၽၢၼ်ႇသင်ၼႃႇ ယႃႇ။ ၵေႃႈလႄႈ ပေႃးမၼ်းၸဵပ်းၼႆ ၸႂ်ပိဝ်ၵေႃႈပိဝ်ၵႂႃႇ မၼ်းပေႉပိဝ်သင်ၵႂႃႇၵေႃႈဢမ်ႇမူတ်း၊ ၸဵပ်းၵေႃႈသမ်ႉၸဵပ်းယူႇ၊ မၼ်းပဵၼ်ငုတ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ တေဢဝ်လႂ်ၵေႃႈဢမ်ႇလႆႈ။ ၶႅၼ်းႁၢႆႉလိူဝ်သေ ဢၼ်ႁၼ်ၸဵပ်းၵွၼ်ႇ။ ပေႃးမႃးဝူၼ်ႉၸဵၼ်းၸႃးတူၺ်းလီလီ ပေႃးႁဝ်းတေၵႂႃႇဝူၼ်ႉထတ်းသၢင်ၸႂ်ၼႆႉ မၼ်းမီးဢၼ်ႁူဝ်ပၢၵ်ႇ ႁူဝ်သႅၼ် ႁူဝ်လၢၼ်ႉမၼ်းၼႃႇ ၸႂ်ၼႆႉ။ မၼ်းမိူၼ်ႁဝ်းၵႂႃႇႁႃ မိူၼ်လိင်းဢႃႈ ၸႂ်ၼႆႉ မၼ်းဝႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈ ၵိင်ႇၼိုင်ႈ ၸပ်းၵိင်ႇၼိုင်ႈ တေၵႂႃႇႁႃယပ်ႉဢမ်ႇငၢႆႈ။ မဵဝ်းၸႂ်ၼႆႉ တေၶိုၼ်းၵိုတ်းဢမ်ႇလႆႈ။ လၢႆးတႃႇတေႁဵတ်းႁႂ်ႈမၼ်းၵိုတ်းလႆႈၼႆႉ မၼ်းမီးၼၼ်ႉၼႃႇ။ ပေႃးမၼ်းၸဵပ်းၶိုၼ်ႈ ၸဵပ်းၶိုၼ်ႈ ၼင်ႇႁိုဝ်လႄႈ မၼ်းတေၸဵပ်းဝႆး ၼင်ႇႁိုဝ်တုၵ်ႉၶတေမႃးဝႆးၼႆၼႆႉ ဢၼ်ၸႂ်ပိဝ်ၼႆႉ ၵွႆးၵွႆးယွမ်းလူင်း ၵွႆးၵွႆးယွမ်းလူင်း ၵွႆးၵွႆးယွမ်းလူင်း။ ပေႃးမၼ်းၸဵပ်းမႃးႁႅင်း မႃးပိုၵ်းတီႈၼႆႈၵမ်းလဵဝ် ၸဵပ်းၵမ်းလဵဝ် ၸႂ်ပိဝ်ၼႆႉႁၢႆၵႂႃႇ။ ၸွင်ႇဝႃႈ ပေႃးဢဝ်လၢႆးဝႃႈမၼ်းတႄႉၵေႃႈ ဢၼ်ငၢႆႈတီႈသုတ်းၼၼ်ႉ ပေႃးႁဝ်းႁၼ်ၸဵပ်းႁၼ်တုၵ်ႉၶဝႆႉၼႆၵေႃႈ ၸႂ်ၵေႃႈၼိမ်မႃး။ ၵွပ်ႈပိူဝ်ႈၸဵပ်းဢၼ်တုၵ်ႉၶၼႆႉ မၼ်းတေႁဵတ်းႁႂ်ႈၵိူတ်ႇ ဢၼုလေႃးမၺၢၼ်ႇၼၼ်ႉ။ ဢၼုလေႃးမၺၢၼ်ႇၼၼ်ႉဝႃႈၼၼ်ႉ ၼႂ်းၵိလေႇသႃႇ 1500 ၼႆႉ မၼ်းၸုပဵၼ်ဢၼ်ၼိုင်ႈ ဢၼုလေႃးမၺၢၼ်ႇၼၼ်ႉ။ ပေႃးဝႃႈမၼ်းမႃးၸုပဵၼ်ဢၼ်ၼိုင်ႈယဝ်ႉၼႆ မိူၼ်ႁဝ်းၽၼ်းမိတ်ႈၽၼ်းၼႃႇ ပေႃးၽၼ်းယဝ်ႉၵေႃႈ မၼ်းၶၢတ်ႇၵမ်းလဵဝ်ၼၼ်ႉၼႃႇ။ ၵေႃႈၼႆ ပေႃးမၼ်းၸုၼႆ ၸဵပ်းၵေႃႈၸဵပ်း ၸႂ်ၵေႃႈပိဝ်ၼႆ မၼ်းၽၼ်းၶၢတ်ႇလႆႈ။ ယွၼ်ႉပိူဝ်ႈၼၼ်လႄႈ လၢႆးဢၼ်ႁဝ်းႁဵတ်းၼႆႉ မၼ်းပဵၼ်လၢႆးတီႈငၢႆႈ လႄႈၵေႃႈ လၢႆးတီႈဝႆး ဢမ်ႇလႆႈသုၵ်ႉသၵ်ႉသင်။ မၼ်းၶႂ်ႈၵႂႃႇၸိူင်ႉၸႂ် ၶႂ်ႈႁပ်ႉဢမ်ႇႁပ်ႉၵေႃႈယဝ်ႉ ၶႂ်ႈပဵၼ်ႁိုဝ်ဢမ်ႇပဵၼ်ၵေႃႈယဝ်ႉ ၵႂႃႇတီႈလီၵူၺ်း။ ၼႃႈတီႈႁဝ်းလူဝ်ႇယၢင်ႈတၢင်းၵေႃႈ ၵႂႃႇ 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 ပေႃးယဝ်ႉ မၼ်းတေၼိမ်ၵႂႃႇႁင်းၵူၺ်းမၼ်းၼႃႇ။ ထႃႈၸဵပ်းၼႆႉ ၸႂ်မၼ်းပိဝ်။ မၼ်းတိုၼ်းၼိမ်မႃးၼၼ်ႉၼႃႇ။ ယူႇလၢႆၸႂ်မၼ်းပိဝ်ၵေႃႈ ပေႃးႁဝ်းတေၵႂႃႇဝူၼ်ႉလွင်ႈၸႂ် မၼ်းၶႂ်ႈယၢပ်ႇဝႆႉ မၼ်းၽၢႆႇဝၢင်းယၢပ်ႇ။ ၵူၺ်းၵႃႈ ပေႃးမၼ်းၸဵပ်းမႃးယဝ်ႉၼႆၵေႃႈ ႁဝ်းလူဝ်ႇၶၢမ်ႇၸဵပ်းလႆႈၵူၺ်း ၶၢမ်ႇတုၵ်ႉၶလႆႈၵူၺ်း။ လီဢႃႈ ပဵၼ်ႁိုဝ်။ သႃႇၶႃႈ ၸဝ်ႈသြႃႇ။ ဢေႃႈ မိူဝ်ႈမႂ်ႇၼႆႉ ၶႃႈတပႄးတွင်းလႆႈဝႃႈ ၸဵပ်းၵေႃႈတွင်းလႆႈဢေႃႈ။ မိူဝ်ႈၼၼ်ႉၼႆႉ မၼ်းၸဵပ်းႁႅင်းၼႃႇၶႃႈ၊ မၼ်းၸဵပ်း ၸဝ်ႈသြႃႇႁေႃးတႄႉ မၼ်းယဝ်ႉၵေႃႈၸဵပ်းမႃး။ ၶႃႈတပႄးၵေႃႈ တွင်းၵေႃႈဢမ်ႇပႄႉလႄႈ လႆႈၽိုၼ်ႉၶႃႈဢေႃႈ။ မႄႈဢွၵ်ႇႁဝ်းတွင်းၸိူင်ႉႁိုဝ်လႃႇ၊ ၸဵပ်းမႃးၼၼ်ႉ တွင်း ၸိူင်ႉႁိုဝ်။ မၼ်းၸဵပ်းမႃးၵေႃႈ ဢေႃႈ ဢၼ်ၼႆႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇမီးၵဝ် လိၼ်ၼမ်ႉလူမ်းၾႆး ပဵၼ်ထၢတ်ႈလိၼ်ထၢတ်ႈၼမ်ႉၵူၺ်းၼႆ။ ၶႃႈတပႄးၵေႃႈ ၼိုၵ်ႉၸိူင်ႉၼၼ် ဢေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ ၵဝ်ဢမ်ႇမီး ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ၼႆ ပဵၼ်ဢၼတ်ႉတ ၼိုၵ်ႉၵႂႃႇၸိူင်ႉၼၼ်။ မၼ်းၸဵပ်းမႃးၼႆႉ ၸဵပ်းႁႅင်းႁႅင်းႁႅင်း မၼ်းတေတႅၵ်ႇဢဝ်ၶႃႈ။ ယၢဝ်းၼႃႇၶႃႈ။ ၸဝ်ႈသြႃႇႁေႃးတႄႉ ဢမ်ႇယဝ်ႉၵေႃႈ မၼ်းၵေႃႈသႃႇၸဵပ်းၶႃႈ။ တပႄးၵေႃႈ ဢူတ်းဢူတ်းၵေႃႈ မၼ်းၵေႃႈဢမ်ႇလႆႈၶႃႈ၊ ႁဵတ်းၸိူင်ႉၵေႃႈဢမ်ႇလႆႈ ႁဵတ်းၸိူင်ႉၵေႃႈဢမ်ႇလႆႈ။ ၵေႃႈလႆႈၽိုၼ်ႉမၼ်း မၼ်းၶႃႈ။ တီႈတႄႉ မၼ်းၺႃးသႅင်လီဢေႃႈၼၼ်ႉၼၼ်ႉ။ သမ်ႉပဵၼ်ဝႃႈ ပဵၼ်မၢၵ်ႇႁိၼ်ၽိူဝ်ႉၼၼ်ႉၼၼ်ႉ။ ဝၢင်းၶဝ်ၶႃႈ။ ၶႃႈတပႄး ယိူၼ်ႉယိူၼ်ႉယိူၼ်ႉ ပေႃးႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၸိူင်ႉၼႆၵေႃႈ မၼ်းလႆႈသေႃႉပႅတ်ႈ ႁဵတ်းၼႆ ဢေႃႈ ဢမ်ႇၸႂ်ႈၵဝ် ၵဝ်ဢမ်ႇမီး ပဵၼ်ဢၼတ်ႉတ သေႃႉပႅတ်ႈ။ ဢၼ်လႂ်ၵေႃႈ ဢဝ်သႂ်ႇၸႂ်ယူႇၶႃႈ။ တီႈၸဝ်ႈသြႃႇႁေႃး ဢဝ်သႂ်ႇၸႂ်သဵင်ႈသဵင်ႈၶႃႈ။ မၼ်းပႄႉလႄႈ ႁဵတ်းၸိူင်ႉၵေႃႈ သေႃႉပႅတ်ႈ ၵေႃႈမၼ်းၵေႃႈ ၵမ်းၵႂႃႇမႃးႁႆႈပၼ်ၶႃႈ။ တပႄးမၼ်းႁႅင်းၼႃႇၶႃႈ။ ႁဵတ်းၵေႃႈဢမ်ႇပႄႉၶႃႈ လိူဝ်ၸႂ်ၼႃႇၶႃႈ။ ၶႃႈတပႄးၵေႃႈ လႆႈၽိုၼ်ႉမၼ်းမႃးၼေႃႈ။ ၽိုၼ်ႉသွင်ၵမ်းၵၼ်ၶႃႈ။ ဢမ်ႇၽိုၼ်ႉလႆႈလီဢႃႈၼေႃႈ။ ႁဵတ်းမႃးႁိုင်ယဝ်ႉၼေႃႈ။ ၽိုၵ်းယႃႇပေၽိုၼ်ႉၼၼ်ႉၼႃႇသႄႈ။ ပေႃးဢမ်ႇၽိုၼ်ႉၵေႃႈ ၶႅမ်ႉဢႃႈ။ ပဵၼ် ဝႆႈသႃၶႃႈ။ ၵ ႁိုဝ်ၸၢမ်းမိူၼ်ဢၼ်တၢင်းတႄႉ မၼ်းပေႃးၸၢမ်းဢႃႈ တႄႉဝႃႈ မၼ်းတေပဵၼ်ၼိုင်ႈဢၼ် တႄႉဝႃႈ ထမ်ႇမတႃႇၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ဢေႃႈ ပေႃးဝႃႈႁဝ်းမီးယေႃးၵႃႇၼႂ်းတူဝ်ႁဝ်း မၼ်းတေလၢင်ႉယေႃးၵႃႇႁဝ်းၵွၼ်ႇ။ ပေႃးမိူဝ်ႈၼႂ်းယေႃးၵႃႇမၼ်းမူတ်းသုမ်းသဵင်ႈၼႆႉ မၼ်းၸင်ႇၶဝ်ႈမၵ်ႉလႆႈ။ ဢေႃႈ မၼ်းဝေႇတၼႃႇမၼ်းတေလၢင်ႉဢွၼ်တၢင်း။ ၶႃႈ ပဵၼ်ၸိူင်ႉၼၼ်။ ဢဝ်လူဝ်ႇလၢင်ႉၵေႃႈ လၢင်ႉတႄႉလၢင်ႉဝႃႈ မၼ်းတိုၵ်ႉၵိုတ်းယူႇၶႃႈ ၸဝ်ႈသြႃႇ။ တိုၵ်ႉၵိုတ်းယူႇဢႃႈ။ လၢင်ႉတႄႉလၢင်ႉဝႃႈ တိုၵ်ႉၵိုတ်းယူႇ။ ပေႃးဢမ်ႇၵိုတ်းၵေႃႈ ပႆမူတ်းယဝ်ႉ။ ပႆမူတ်း။ မိူဝ်ႈလဵဝ်ၵိုတ်းယူႇၼၼ်ႉၼႆႉ ၸႂ်ႈၶႃႈ ပေႃးဢမ်ႇၵိုတ်းၵေႃႈ ပႆၸွမ်းၽြႃးၸဝ်ႈမူတ်းယဝ်ႉဢႃႈ။ ဢေႃႈၶႃႈ မၼ်းတိုၼ်းတေလႆႈၵိုတ်းဢႃႈ။ ထိုင်မၼ်းလႆႈမၢၵ်ႇတြႃး ၽူဝ်ႇတြႃးပႆၼႆႉ ထၢင်ႇဝႃႈမၼ်းတေႁၢႆ မၼ်းႁၢႆ။ ဢေႃႈၶႃႈ လႆႈလၢင်ႉတင်းဢႃႈ။ လႆႈလၢင်ႉတင်း လူဝ်ႇလႆႈလၢင်ႉ ပေႃးၶႂ်ႈမၼ်းႁၢႆၼႆႉ မၼ်းလူဝ်ႇပႆသူၼ်ၸႂ်ၵပ်းၶွၼ်ႈ ပႆယူႇႁင်းၵွႆး ႁႄႉႁႄႉ တေႃႇထိုင်ပေႃးယဝ်ႉ ဢၼ်ၼၼ်ႉၸင်ႇဝႃႈ မိူၼ်ပေႃးႁဝ်းႁဵတ်းယဝ်ႉ ႁဝ်းလႆႈမၢၵ်ႇတြႃး ၽူဝ်ႇတြႃး ပႆပဵၼ် ၽြႃးသေႃးတႃႇပၼ်ႇပႆၵေႃႈယဝ်ႉ။ ၵၢၼ်ၼႆႉ ၵၢၼ်ဢၼ်တေမႃးႁဵတ်းယူႇၸွမ်းႁေႃၸွမ်းမိူၼ် ၵိၼ်ၵိၼ်ဝႃႈဝႃႈ ၵႃႉၵႃႉၶၢႆၶၢႆၼႆႉ သမ်ႉၶိုၼ်းဢဝ်ၽုၼ်မႃးၶိုၼ်းၼၼ်ႉၼႃႇ။ ၸႂ်ႈဢေႃႈ။ ပေႃးတေႁဵတ်းၼႆႉ သမ်ႉတေလႆႈလၢင်ႉ လၢင်ႉ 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 ပေႃးမၼ်းမူတ်းၼႆ မၼ်းၶဝ်ႈလႆႈ။ ၸႂ်ႈၶႃႈ။ မၼ်းၶဝ်ႈမၢၵ်ႇၶဝ်ႈၽူဝ်ႇတၢင်းၼႃႈလႆႈထႅင်ႈ။ မၼ်းၸႂ်ႈဝႃႈ ႁဝ်းလႆႈတြႃးယဝ်ႉလႄႈ မၼ်းတေမီး မၼ်းလူမ်ဝေႇတၼႃႇ မၼ်းလူဝ်ႇလႆႈလၢင်ႉ မၼ်းၸႂ်ႈတေလႆႈလၢင်ႉ ႁဝ်းပွၵ်ႈၼမ်လိူဝ်ၵဝ်ႇထႅင်ႈၵၼ်။ ဢေႃႈ။ ဢၼ်ၸွင်ႇဝႃႈ ႁဝ်းႁဵတ်းသင်ဝႆႉၵေႃႈယဝ်ႉဢႃႈ ယႃႇပေထၢင်ႇဝႃႈ မၼ်းတေႁၢႆလၢႆ။ ပေႃးမိူဝ်ႈလႂ်မၼ်းထိုင်တေပဵၼ်ၽြႃးဢရႁၼ်ႇၼႆႉ ထိုင်တေလႆႈႁဵတ်းၵၢၼ်မၼ်းတိၵ်းတိၵ်းဢႃႈ။ ပေႃးမၼ်းၶမ်ဝႆႉႁိုင်ၵေႃႈ တေလႆႈယႂ်ႇၸႂ်ႉဝေႇလႃးၶၢဝ်းယၢမ်းႁိုင်ဢႃႈ။ ၶႃႈ ၶႃႈ။ ၸင်ႇဝႃႈလီၵူဝ်ၼႃႇ။ ၸႂ်ႈ ပေႃးဝႃႈ ယင်းပၢင်တြႃး တီႈၼႆႈ ႁဝ်းလႆႈၼင်ႈသီႇပွၵ်ႈလႄႈ ပေႃးၵႂႃႇၽႅဝ်ႁိူၼ်း ႁဝ်းၼင်ႈပွင်သွင်ပွၵ်ႈၸိၵေႃႈ မၼ်းၶႂ်ႈၼၵ်းမႃးၶိုၼ်းဢႃႈ ၸဝ်ႈသြႃႇ။ ၵေႃႈၸဵၼ်ႇၸႃႇတူၺ်းဢေႃႈ 1 ဝၼ်းၼႆႉ 1 ဝၼ်း 1 ၶိုၼ်းၼႆႉ မီး 24 ၸူဝ်ႈမူင်းၼေႃႈ။ ၸႂ်ႈၶႃႈ။ ႁဝ်းမႃးၼင်ႈၼႆႉ ဝၼ်းၼႆႉသီႇပွၵ်ႈၼႆႉ 8 ၸူဝ်ႈမူင်းၵူၺ်းၼႆႉ ပေႃးမႃးသွၼ်ၼႆႉ ၵိလေႇယင်းပေႉႁဝ်းတင်း 8 ၸူဝ်ႈမူင်းဢႃႈၼႃႇ။ ၸႂ်ႈၶႃႈ။ 8 လႄႈ 8 ၼႆႉ မႃးၵပ်းၵၼ် မၼ်းမီး 24 လူး။ ႁဝ်းယင်းၵၢၼ်ႉမၼ်းယူႇ ၼႆ တီႈဝႃႈၸိုဝ်ႈ ပေႃးဢဝ်ပႆႁိူၼ်းႁဝ်းၵၼ်ႁၢႆႉ။ ၸႂ်ႈၶႃႈ။ ပေႃးသွင်ပွၵ်ႈ 4 ၸူဝ်ႈမူင်း ၵိလေႇၼႆႉ ပေႉႁဝ်းပဵၼ်ႁိမ်း 20 လူးၼၼ်ႉ။ မၼ်းၶၢမ်ႇလႆႈလူး မၼ်းၵေႃႈတွင်ႈပဵၼ်ယူႇၼၼ်ႉ။ ၸႂ်ႈ။ ပေႃးဢမ်ႇႁတ်းတႄႉတႄႉ ဢမ်ႇၸုၼ်ႉတႄႉတႄႉ ယူႇႁိူၼ်းၶႅၼ်ႇႁၢႆႉ။ ၸႂ်ႈၶႃႈ။ ဢဝ်ၸႂ်ႁဝ်းဝႃႈၼေႃႈ ပေႃးၶႂ်ႈၼွၼ်းၼႆၵေႃႈၼွၼ်းၼႆ ယႃႇပေႁႂ်ႈမၼ်းႁၼ်ႁဝ်းၼႆ။ ၵႆႉၵေႃႈႁႅင်း ၵႆႉၵေႃႈ ႁႅင်းၵေႃႈၼွၼ်း။ ပေႃးၼွၼ်းတီႈၼွၼ်းၶႅၼ်ႇႁၢႆႉ ၼင်ႈၼင်ႈ ႁႂ်ႈလပ်းၵေႃႈ ၵိၼ်ပႆၵေႃႈယဝ်ႉ။ ၸႂ်ႈၶႃႈ။ ၼႆႉၵေႃႈၼႆၶႃႈ။ ပဵၼ်ႁိုဝ်လႃႇ မႄႈ။ ၵေႃႈ ပေႃးထႃႈၼင်ႈႁိုင် ဢေႃႈ ဢဝ်သႂ်ႇ ပေႃးၼင်ႈႁိုင်မႃး ပေႃးႁိမ်းၸူဝ်ႈမူင်းၸိူင်ႉၼႆၵေႃႈ ၶႃၼႆႉမိူၺ်ႈမႃး ၵေႃႈၶႃၵေႃႈၽိုၼ်ႉၵႂႃႇၸိူင်ႉၼႆၵေႃႈ ဢေႃႈ ဝဝ်မႃးယူႇ။ ၸဵပ်းတီႈလႂ် ၸဵပ်းတၢင်းၼႂ်းဢိတ်းၼိုင်ႈ ပေႃးၸဵပ်းၼမ်ၵႂႃႇ။ ပေႃးမၼ်းၸဵပ်းမႃးၼႆ မႄႈႁဝ်းႁဵတ်းၸိူင်ႉႁိုဝ်။ ၶႃႈႁွင်ႉဢၼ်ဝႃႈ မိူၼ်ၸဝ်ႈသြႃႇဝႃႈၼၼ်ႉ ၶႃႈၵေႃႈ ႁေႃးၸိူင်ႉၼၼ်ပၼ်ၵႂႃႇ။ မႄႈႁဝ်းၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ။ ၽိုၼ်ႉၼႃႇ ၽိုၼ်ႉၼႃႇ။ ပေႃးမၼ်းၸဵပ်းမႃး ပၼ်တီႈၼႆႉ ၶႃႈၵေႃႈၽိုၼ်ႉ။ ၼိုင်ႈပွၵ်ႈၵေႃႈ ၶႃႈဢမ်ႇၽိုၼ်ႉ။ ပဵၼ်မၢင်ဝၼ်း။ ဢၼ်ယႂ်ႇယႂ်ႇ လမ်ႇလွင်ႈမၼ်းတႄႉၵေႃႈ ၽိုၵ်းယႃႇပေၽိုၼ်ႉၼၼ်ႉၼႃႇ ၵေႃႈပဵၼ်လႆႈ။ ၼႂ်းၵၢင်ၵႅၼ်ႇႁဝ်း ယၢင်ႈတၢင်းၵႂႃႇၼႆႉ မၼ်းၶႂ်ႈမႃးလၢႆးၸၢမ်းလၢႆးသေႃးၸိူဝ်ႉၵေႃႈယဝ်ႉ ယႃႇပေၵႂႃႇယုမ်ႇမၼ်း။ မႄႈႁဝ်းလူဝ်ႇသိုပ်ႇၵႂႃႇတီႈႁိုဝ်ပဵၼ်ႁိုဝ် မၼ်းတၢင်းယၢပ်ႇတၢင်းလုၵ်းတၢင်းဢုင်ဢိတ်းၼိုင်ႈၵေႃႈ ယိူၼ်ႉၼႄၵႂႃႇလွႆးလွႆး၊ ထုၵ်ႇတီႈထူမ်ၵေႃႈထူမ် ထုၵ်ႇတီႈတီႇၵေႃႈတီႇ။ ပေႃးမၼ်းပူၼ်ႉတၢင်းယၢပ်ႇၵေႃႈ မၼ်းၵေႃႈပဵၼ်တၢင်းလီၵႂႃႇ။ ဢေႃႈ ပေႃးၵႆႉၽိုၵ်းၵႆႉႁဵတ်းၸိူင်ႉၼႆယဝ်ႉၼႆၵေႃႈ ဢထိထၢၼ်ႇႁဝ်းၼႆႉ မၼ်းလူႉၼၼ်ႉ။ ပေႃးႁဝ်းၵႆႉၽိုၼ်ၵႆႉ ၶႃႈၼင်ႈၸိူင်ႉၼႆ ပေႃးလႆႈဢႃႈ။ ၶႃႈလႆႈၼင်ႈၸိူင်ႉၼႆၵူၺ်း။ ၶႃႈၼင်ႈၸိူင်ႉၼႆ လႆႈၼင်ႈ။ မၼ်းလူဝ်ႇၽိုၵ်း ပေႃးမၼ်းၸဵပ်းလီၵေႃႈ မၼ်းလူဝ်ႇၽိုၵ်းၼင်ႈၶႃၶႆႇၵုတ်ႇၼၼ်ႉ။ ၼႃႇ ပေႃးမၼ်းလႆႈလႃႈလႃႈ ႁဝ်းသင်ႇမွၼ်းတီႈၼႆႈၵေႃႈလႆႈ။ ၶႃႈၸၢမ်းႁဵတ်းယဝ်ႉ မိူဝ်ႈသိုၼ်းၶႃႈႁဵတ်းယဝ်ႉ မၼ်းလႆႈဢႃႈ မၼ်းၶႅၼ်းလႆႈၼၼ်ႉ ၶႃႈဢဝ်ၸိူင်ႉၼႆၵႂႃႇ။ ပေႃးဢဝ်ၸိူင်ႉၼႆ ၶႃႈသမ်ႉပူၼ်ႉလႆႈယူႇ။ ပေႃးၶႃႈႁဵတ်းမိူၼ်ၼၼ် ၸဝ်ႈသြႃႇဝႃႈၼႆ မၼ်းလႆႈဢႃႈ ၶိုင်ႈၸူဝ်ႈမူင်းၵေႃႈ ၵႅၼ်ႇၶႃႈဝႃႈ။ ၽိုၵ်းဢဝ်လွႆးလွႆးၼၼ်ႉၼႃႇ။ ပႆၽိုၵ်း ပေႃးၸိူင်ႉၼႆ ၵၼ်ၼႃႇ။ ပေႃးႁဝ်းႁဵတ်းဝႃႈ ပေႃးႁဝ်းၼင်ႈၶႃၵႆႇၵုတ်ႇၼႆႉ မၼ်းမၼ်ႈလီ ၸဵပ်းၼႆႉ မၼ်းမႃးယူႇတီႈလဵဝ် မၼ်းမၼ်ႈလီ။ ဢေႃႈ လႄႈၵေႃႈ ပေႃးႁဝ်းၼင်ႈ ဢီႈသင်ၵေႃႈ ၼင်ႈယူဝ်းယူဝ်းၼႆႉ မၼ်းဢမ်ႇမၼ်ႈ ၸဵပ်းၵေႃႈ မၼ်းၸဵပ်းတႄႉတႄႉၼၼ်ႉၼႃႇ။ ၼၼ်ႉမၼ်းၸဵပ်းတႄႉ မၼ်းၵႂႃႇၽၢႆႇလဵဝ် မၼ်းၸဵပ်းလႆႈတႄႉတႄႉ။ ၸႂ်ႈၶႃႈ ၸႂ်ႈ ၶႃႈ။ ယူႇလၢႆၸိူဝ်ႉၵေႃႈယဝ်ႉ ပေႃးဝႃႈမၼ်းႁၼ်ၸဵပ်းလႆႈလီလီၵေႃႈ ၼင်ႈၸိူဝ်ႉၵေႃႈ ဢမ်ႇပဵၼ်သင်။ ဢၼ်ယႂ်ႇၼႆႉ မၼ်းလူဝ်ႇၸဵပ်း ၸဵပ်း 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 ႁဝ်းၵေႃႈဝၢင်းလႆႈ ၸဵပ်းမႃး ႁဝ်းဝၢင်းလႆႈ ၸဵပ်းလႆႈ ႁဝ်းမႃးဝၢင်းလႆႈၼႆၵေႃႈယဝ်ႉ။ လဵဝ်ၶႃႈၵေႃႈ ၽႃႇယၢမ်းၼႆႉ လီဢႃႈ ၽိုၵ်းၵႂႃႇလွႆးလွႆးၼေႃႈ။ လဵဝ်ၵေႃႈ ၽႃႇယၢမ်းလီ။